တၢင်းလီၵုသူဝ်ႇ တႃႇၼ သီႇလ ၽႃႇဝၼႃႇၼၼ်ႉ ပဵၼ်ဢပျတ်ႈဢၵုသူဝ်ႇၼေႃႈ၊ ပဵၼ်လွင်ႈတၢင်းလီ မီးမင်ႇၵလႃႇ ပဵၼ်လွင်ႈတၢင်း တႃႇတေၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈ တိၵ်းတိၵ်းယဝ်ႉ။ ၸူမ်းၼမ်ၼမ်ၵေႃႈ လႆႈၼမ်ၼမ် ယုမ်ႇယမ်ၸူမ်းၼမ် လႆႈၽွၼ်းလီၼမ် ၵမ်းလိုၼ်းသုတ်းမႃး ၸုမ်းသိူဝ်းသူႁဝ်း လႆႈသဝ်းၵတ်းယဵၼ် ပေႃးမီးဝႆႉၵၢၼ်တၢင်းလီၵုသူဝ်ႇ တႃႇၼ သီႇလ ၽႃႇဝၼႃႇ ပေႃးဝႃႈ သၢတ်ႈၼႆႉ ယိင်းဝႃႈ ၸၢႆးဝႃႈ ယႃႇသေ ယႃႇႁၢၼ်းၼၢႆးၶဝ် ၽူႈသူႇတေႃႇဝႃႈ ၵေႃႉဢၼ်မီးတႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇၼၼ်ႉ မၼ်းတိုၼ်းတေလႆႈမီးတူဝ်ၵတ်းယဵၼ် ၸႂ်ၵတ်းယဵၼ်သေ တေႁဵတ်းတေႃႇၵေႃႇမၼ်ႈ သၢင်ႈတၢင်းယၢၼ်ၶိုၼ်ႈ တေႁႃၵိၼ်ငၢႆႈ တေဢမ်ႇပေႃးမီးၽေးမီးၶဵၼ် တေလႆႈၵတ်းၵတ်းယဵၼ်ယဵၼ်ၼႆ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉၸိူင်ႉၼႆ။ ၸုမ်းသိူဝ်းသူႁဝ်း လႆႈသဝ်းၵတ်းယဵၼ် ပဵၼ်လီမိူင်းၵူၼ်း ၶူပ်ႇမိူဝ်ႈပဵၼ်ၵူၼ်းၵေႃႈ တေမၢၵ်ႈမီးလီပဵၼ် တႃႇၼၵႆႉထိုင်ပွင်ၶူဝ်းၶွင် မၢၵ်ႈမီးလႄႈ ပေႃးၵႆႉလူႇၵႆႉတၢၼ်းၼႆ တေမၢၵ်ႈမီးလီပဵၼ် မၼ်းလူႇလူဝ်ႇမသီႇ မသီႇလူဝ်ႇမလူႇ ယွၼ်ႉပိူဝ်ႈႁဝ်းဢမ်ႇလူႇလႄႈ ႁဝ်းဢမ်ႇမီး ဝႃႈတၵႃႇႁဝ်းၶဝ်ဝႃႈ ယွၼ်ႉပိူဝ်ႈႁဝ်းဢမ်ႇမီးလႄႈ ႁဝ်းဢမ်ႇလူႇ ၵွပ်ႈပိူဝ်ႈၼႆ တႃႇၼၵႆႉထိုင်ပွင်ၶူဝ်းၶွင် မၢၵ်ႈမီးလိူင် ၵမ်းၼႆႉ သီႇလၵျၢင်ႉၵမ်ၵႂႃႇ လႆႈၶျၢမ်းသႃႇမိူဝ်းႁိုင် ပေႃးႁဝ်းပႂ်ႉပႃးသိၼ်သီႇလၼႆ တူဝ်ႁဝ်းတေၵတ်းယဵၼ် ၸႂ်ၵတ်းယဵၼ် တေလွတ်ႈငရၢႆး ပိၵ်ႉတႃႇ ဢသူႇရၵႄႇ တိရိတ်ႉသၢၼ်ႇ တေႁွတ်ႈထိုင်တီႈမိူင်းၽီဝႃႈ ၽွၼ်းလီသိၼ်ထမ်းၵေႃႈ မီးယႂ်ႇမီးၼမ်။ ၵမ်းၼႆႉသမ်ႉ ဢၼ်ပဵၼ်ၼႃႈၵၢၼ် သမထဝိပသ်သၼႃႇ ၽႃႇဝၼႃႇတြႃး ပေႃးႁဝ်းဢွၼ်ၵၼ်ၶတ်းၸႂ်ၵျၢင်ႉၵမ်ၵႂႃႇၵေႃႈၼႆၸိုင် ၽဝသတ်ႈၼႆႉၵမ်းလဵဝ် မၼ်းတေပၼ်တိတ်ႉထဢၵျူဝ်း တူဝ်ၵတ်းယဵၼ် ၸႂ်ၵတ်းယဵၼ်။ ပေႃးႁဝ်းၶဝ်ႈတြႃး တြႃးၶဝ်ႈသိုမ်းၼႂ်းႁူဝ်ၸႂ်ႁဝ်းမႃး တေလႆႈၵတ်းယဵၼ် ၵေႃႉလႂ်ၵေႃႉၼၼ်ႉယဝ်ႉ ၺၢၼ်ႇပိင်ႇၺႃႇၵေႃႈ တေၽႆးၽႃလႅတ်းသႅဝ်းမႃးၼႆ ၽြႃးပဵၼ်ၸဝ်ႈ ႁေႃးမႃးမီးဝႆႉၸိူင်ႉၼင်ႇၼႆ။ ၵမ်းၼႆႉ သူႁဝ်းတိုၵ်ႉပဵၼ်ၵူၼ်းၼုမ်ႇ ၽဝသတ်ႈၼႆႉ ပေႃးႁဝ်းမီးဝႆႉၵၢၼ်တၢင်းလီၵုသူဝ်ႇ ပေႃးၼႆၸိုင် တေလႆႈလီလႆႈပဵၼ် လႆႈၵတ်းလႆႈယဵၼ် ပေႃးလႆႈတုၵ်ႉၶတူဝ်တုၵ်ႉၶၸႂ်ဝႃႈ ၽြႃးပဵၼ်ၸဝ်ႈႁေႃးဝႆႉ ပဵၼ်လီမိူင်းၵူၼ်း သိူဝ်းလူၼ်းမိူင်းၽီဝႃႈ ဢၼ်ႁဝ်းၽွမ်ႉၵၼ်လႆႈၸႂ်ၵၼ်သေ ၵႃႈသွမ်းလူႇတၢၼ်းဝၼ်းမိူဝ်ႈၼႆႉ သူႁဝ်းပႆႇႁွတ်ႈထိုင်တီႈၼိပ်ႉပၢၼ်ႇၼႆႉ ႁဝ်းႁႃးသြႃႇတၵႃႇ သြႃႇတပႄးၼႆႉ ပေႃးလူႉႁၢႆတၢႆသေ ၽဝသတ်ႈၼႆႉယဝ်ႉ ၵႂႃႇပဵၼ်ၽီၵေႃႈ တေလႆႈၵႂႃႇပဵၼ်ၽီၶူင်းလဵဝ်ၵၼ်ဝႃႈၼေႃႈ။ ၵႂႃႇပဵၼ်ၵူၼ်းၽဝသတ်ႈၼႃႇ တေလႆႈၵႂႃႇပဵၼ်ၵူၼ်းတီႈၽုင်လဵဝ် တီႈလဵဝ်ၵၼ် တေလႆႈၵႂႃႇပဵၼ်ၵူၼ်းမိူၼ်ၵၼ်ဝႃႈ ပေႃးၼႆ ႁူမ်ႈၵၼ်ႁဵတ်းၵၢၼ်တၢင်းလီၵုသူဝ်ႇၼႆႉ ပဵၼ်လီမိူင်းၵူၼ်း သိူဝ်းလူၼ်းမိူင်းၽီဝႃႈ။ သူပဵၼ်ၵူၼ်းၼေႃႈ တေလႆႈပဵၼ်လႆႈၵတ်းလႆႈယဵၼ် ၽဝသတ်ႈၼႆႉၵမ်းလဵဝ် ပေႃးမီးတႃႇၼၵုသူဝ်ႇ။ ပေႃးဝႃႈတၢႆသေ ၽဝၵူၼ်း တေလႆႈမိူဝ်းသိူဝ်းလူၼ်းမိူင်းၽီဝႃႈ တေလႆႈမိူဝ်းသၢမ်ၸေးသိမ်ႇ တႃႇၼၵုသူဝ်ႇၽေႃႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ဢၼ်ႁဝ်းႁဵတ်းၼႂ်းမိူင်းၵူၼ်းၼႆႉဝႃႈ ၽြႃးပဵၼ်ၸဝ်ႈႁေႃးဝႆႉ သိူဝ်းလူၼ်းမိူင်းၽီ တီႈလီမျၢတ်ႈထွတ်ႈဝႃႈ ၵမ်းလိုၼ်းသုတ်း တီႈလီမျၢတ်ႈထွတ်ႈ မၼ်းပဵၼ်တီႈလႂ် ပဵၼ်တီႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ မၼ်းၵတ်းယဵၼ်ဝႃႈ တၼ်ႇတိတုၵ်ႉၶ ၼိပ်ႉပၢၼ်ႇၼႃႇ တၼ်ႇတိတုၵ်ႉၶ ငြိမ်းအေးမှု ချမ်းသာ နိဗ္ဗာန် ဆင်းရဲဟူသမျှ ငြိမ်းအေးမှု။ ၼိပ်ႉပၢၼ်ႇၼၼ်ႉ မၼ်းငြိမ်းယဵၼ် လေႃးၽ တေႃးသ မေႃးႁ ငြိမ်းယဵၼ်ပႅတ်ႈမူတ်းဢႃႈ။ လွင်ႈၵိူတ်ႇထဝ်ႈပဵၼ်တၢႆ လွင်ႈတုၵ်ႉၶတူဝ်တုၵ်ႉၶၸႂ် ၵႃႈပဵၼ်ၽေးၶဵၼ်တင်းမူတ်းတင်းၼၼ်ႉ မၼ်းငြိမ်းယဵၼ် မၼ်းမီးသၽေႃးလွင်ႈၵတ်းယဵၼ်ဝႃႈ။ ၼိပ်ႉပၢၼ်ႇၼၼ်ႉ ၵမ်းလိုၼ်းသုတ်း ႁဝ်းႁႃး သြႃႇတၵႃႇ သြႃႇတပႄး တေလႆႈၵႂႃႇႁွတ်ႈၵႂႃႇထိုင်မိူၼ်ၵၼ်ယဝ်ႉၼႆ။ ၼႂ်းမိူဝ်ႈၼႆႉ မုၼ်ၸၢင်းဢွၼ်တၢင်းသုတ်း ၽၢႆႇဢိတ်းၼႆႉၼေႃႈ လႆႈသွၼ်ပၼ် ႁူမ်ႈၵၼ်ႁဵတ်းၵၢၼ်လီ ထိုင်မိူင်းၽီၼိပ်ႉပၢၼ်ႇၼႆ လႆႈၸႂ်မိူၼ်ၵၼ် ယိုၼ်ႈပၼ်တၢင်းတၢၼ်း ယိင်းဢၼ်မၢၵ်ႇၽူဝ်ႇ လူဝ်ႇလႆႈၸူမ်းသိူဝ်း ၸူမ်းသိူဝ်းသူႁဝ်း လႆႈသဝ်းၵတ်းယဵၼ် ပဵၼ်လီမိူင်းၵူၼ်း သိူဝ်းလူၼ်းမိူင်းၽီ တီႈလီမျၢတ်ႈထွတ်ႈ လႆႈႁွတ်ႈထိုင်ၵႂႃႇ မႁႃႇၼိပ်ႉပၢၼ်ႇ ဢေႇၵႃႇၼမ်ႇလွႆး တၵ်းပွႆးလႆႈမိူၼ်ၵၼ်ယူႇယဝ်ႉၼႆၼႆႉ ဢၼ်ႁဝ်းမုၼ်ၸၢင်း ဢဝ်ၶေႃႈၵႂၢမ်းတႆး ၵႂၢမ်းၵပ်းထုၵ်ႇ ၵႂၢမ်းၸၢပ်ႈလႅပ်ႈၼႆႉသေ လႆႈမႃးသွၼ်ပၼ်တၵႃႇၶဝ်သေ သပ်းလႅင်းၼႄ ပွတ်းယၢဝ်းၼႆၼႆ မၼ်းပဵၼ်တြႃးၽြႃးပဵၼ်ၸဝ်ႈ။ ႁဝ်းမုၼ်ၸၢင်း ပိၼ်ႇဢဝ် မၵထၽႃႇသႃႇ ပႃႇလိ ၽြႃးပဵၼ်ၸဝ်ႈသေ ႁဵတ်းပဵၼ် ၸွမ်းၼင်ႇႁဝ်းမုၼ်ၸၢင်း လႆႈသႂ်ႇပၼ်ၸိုဝ်ႈႁူဝ်ၶေႃႈတြႃးဝႃႈ ယႃႇပေၵူဝ် ႁႂ်ႈႁူႉတူဝ်ၼႆ သိုပ်ႇႁေႃးဝႃႈဝႃႈၼေႃႈ။ ၵဵဝ်ႇၵပ်းလူၺ်ႈၵၢၼ်တၢင်းလီၵုသူဝ်ႇ တႃႇၼၵုသူဝ်ႇၼႆၵေႃႈ ႁဝ်းမီးယဝ်ႉ၊ သီႇလၵုသူဝ်ႇၼႆၵေႃႈ လႆႈသွၵ်ႈတႄႇတိုဝ်းၵမ်ပႂ်ႉပႃးယဝ်ႉ၊ သီႇလၵုသူဝ်ႇၵေႃႈမီး။ ၶိုၼ်းဢၼ်ပဵၼ်ဝိပသ်သၼႃႇ ၽႃႇဝၼႃႇၵုသူဝ်ႇတြႃးၼႆႉတႄႉ မီးၵူႈၵေႃႉလႆႈသေ ႁဵတ်းႁိုဝ်လႄႈ မီးၵူႈၵေႃႉၼႆ ပေႃးဢမ်ႇႁဵတ်းဢဝ် မၼ်းဢမ်ႇလႆႈလူးၼႃႇ။ ဝိပသ်သၼႃႇ ၽႃႇဝၼႃႇၵုသူဝ်ႇတႄႉၵေႃႈ တေလႆႈပိုင်ႈဢိင်တူဝ်ႁဝ်းၸဝ်ႈၵဝ်ႇ ၸႂ်ႁဝ်းၸဝ်ႈၵဝ်ႇႁေ ၵျၢင်ႉၵမ်ၽႄႈတိုၼ်းဢဝ်ႁင်းၵူၺ်း တေလႆႈၸၢင်ႈလႆႈမႃး။ တႃႇၼၵုသူဝ်ႇ သီႇလၵုသူဝ်ႇ ပဵၼ်ၵုသူဝ်ႇတႃႇသၢင်ႈ မိူင်းၵူၼ်းလႄႈမိူင်းၽီ ဝႃႈတၵႃႇႁဝ်းၶဝ်တွင်းဝႆႉ။ ဢၼ်ပဵၼ်ဝိပသ်သၼႃႇ ၽႃႇဝၼႃႇၵုသူဝ်ႇၼႆႉ သမ်ႉပဵၼ်ၵုသူဝ်ႇတႃႇလွတ်ႈ ငရၢႆး ပိတ်ႉတႃႇ ဢသူႇရၵႄႇ တိရိတ်ႉသၢၼ်ႇ တႃႇတွတ်ႈလွင်ႈတူဝ်တုၵ်ႉၶ ၸႂ်တုၵ်ႉၶ။ ၽႃႇဝၼႃႇၵုသူဝ်ႇၼၼ်ႉ ပဵၼ်ၵုသူဝ်ႇ တႃႇဢဝ်သူင်ႇႁွတ်ႈထိုင်တီႈ မိူင်းၵူၼ်းၵတ်းယဵၼ် မိူင်းၽီၵတ်းယဵၼ် ၼႂ်းမၵ်ႉၽူဝ်ႇၼိပ်ႉပၢၼ်ႇ။ ၵွပ်ႈပိူဝ်ႈၸိူင်ႉၼႆ တႃႇၸူဝ်းလႆႈမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ႁဝ်းသြႃႇတၵႃႇ သြႃႇတပႄး တေလႆႈၵျၢင်ႉၵမ် ဝိပသ်သၼႃႇ ၽႃႇဝၼႃႇတြႃး မိူၼ်ၸိူင်ႉ ယေႃးၵီႇ မီးယူႇတီႈၼႂ်းၵျွင်း တင်းမူတ်းတင်းသဵင်ႈၼၼ်ႉယဝ်ႉၼေႃႈ။ ပေႃးတေပဵင်းၵေႃႈ တႃႇၼၵုသူဝ်ႇ သီႇလၵုသူဝ်ႇၵူၺ်း ၽႃႇဝၼႃႇၵုသူဝ်ႇတြႃး ႁဝ်းဢမ်ႇၵျၢင်ႉၵမ် ပေႃးၼႆၸိုင် ငရၢႆး ပိတႃႇ ဢသူႇရၵႄႇ တိရိတ်ႉသၢၼ်ႇၼၼ်ႉ ၵူဝ်တူၵ်းၵေႃႈ ၸၢင်ႈတေလႆႈတူၵ်းဢိူဝ်ႈ ပေႃးႁဝ်းဢမ်ႇၵျၢင်ႉၵမ်တြႃး ပေႃးဝႃႈႁဵတ်းမႅၼ်ႈၵၢၼ်ဢပျတ်ႈဢၵုသူဝ်ႇ ၵၢၼ်လီဢမ်ႇငၢမ်းၼႆ တႃႇၼၵုသူဝ်ႇ သီႇလၵုသူဝ်ႇၼႆႉ မၼ်းၸွႆႈထႅမ်လႆႈ ယွၼ်ႉပိူဝ်ႈမၼ်းပဵၼ်ၵုသူဝ်ႇတႃႇသၢင်ႈဝႆႉၼႃႇ။ တႃႇႁဝ်းပေႃးတေပိၵ်ႉဢိုတ်းတၢၼ်ႇၼႂ်းၽၵ်းတူ ငရၢႆး ပိတႃႇ ဢသူႇရၵႄႇ တိရိတ်ႉသၢၼ်ႇၼၼ်ႉၼႆ ပေႃးႁဝ်းၵျၢင်ႉၵမ်ၽႃႇဝၼႃႇတြႃး ပေႃးပဵၼ်ဢရိယႃႇသေႃးတႃႇပၢၼ်ႇၼေႃႈ ပေႃးလႆႈမၢၼ်ႇတြႃး ၽူဝ်ႇတြႃးလူးၵွၼ်ႇၼႆႉၼႃႇ ၸွင်ႇတေပိၵ်ႉဢိုတ်းတၢၼ်ႇ ငရၢႆး ပိတႃႇ ဢသူႇရၵႄႇ တိရိတ်ႉသၢၼ်ႇလႆႈ။ ၵွပ်ႈပိူဝ်ႈၸိူင်ႉၼႆ လီၵူဝ်ၼႃႇၼေႃႈ ပေႃးႁဝ်းဢမ်ႇၵျၢင်ႉၵမ်တြႃးၼႆ ပႆႇႁူႉ။ ပေႃးဝႃႈၵျၢင်ႉၵမ်ဝိပသ်သၼႃႇ ၽႃႇဝၼႃႇတြႃးယဝ်ႉ ႁဝ်းၶဝ်ႈတြႃး တြႃးၶဝ်ႈသိုမ်းၼႂ်းႁူဝ်ၸႂ်ႁဝ်းမႃးၼႆ တေလႆႈၵတ်းယဵၼ် တေယုမ်ႇယမ်ၽြႃး တြႃး သင်ႇၶႃႇ မႃးထႅင်ႈလိူဝ်သေၵဝ်ႇ။ ၵၢၼ်တႃႇၼ သီႇလ ၽႃႇဝၼႃႇၵေႃႈ တေမေႃႁဵတ်းမေႃသၢင်ႈမႃး တေမေႃငိူင်ႉဝႄႈၵၢၼ်မိူၵ်ႈ တေမေႃလိူၵ်ႈႁဵတ်းၵၢၼ်တၢင်းလီၵုသူဝ်ႇ။ ပေႃးပႆႇမီးတြႃးသေဢိတ်းတႄႉ ၶႂ်ႈႁူႉယႂ်ႇႁၼ်ၼမ် ၵႃႈႁိုဝ်ႁၼ်ၼမ်ဢႃႈ၊ ႁူႉယႂ်ႇႁၼ်ၼမ် ၵျၢင်ႉၵမ်လူင်းၶမ်ဢပႃႇယႃႇ။ တၢင်းႁူႉယႂ်ႇတၢင်းႁၼ်ၼမ် လႆႈပွႆႇၵႂႃႇယဝ်ႉ ပေႃးဢမ်ႇၵျၢင်ႉၵမ်ၽႃႇဝၼႃႇတြႃးတႄႉ မၢင်ပွၵ်ႈ ၵႆႉဢဝ်တူဝ်ႁဵတ်းၽိတ်း သူပ်းဝႃႈၽိတ်း ၸႂ်ၸၢင်ႈပိူင်ႈၽိတ်း ယွၼ်ႉပိူဝ်ႈတြႃးဢမ်ႇပႆႇမီးၼႂ်းႁူဝ်ၸႂ်ၼၼ်ႉၼႃႇ။ ၵူၼ်းၼႆႉ ပေႃးဢမ်ႇမီးတြႃး ပေႃးၼႆၸိုင် ၵႆႉႁဵတ်းႁတ်းဢွင်ႇဝႃႈ မီးပိင်ႇၺႃႇ ၵႆႉပိူင်ႈၵႆႉၽိတ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးဝႃႈပႆႇမီးတြႃးၼႂ်းမၢၵ်ႇဢူၵ်းႁူဝ်ၸႂ်သေဢိတ်း ပေႃးၼႆၸိုင် ၵူၼ်းၼႆႉ ၽြႃး တြႃး သင်ႇၶႃႇ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇပေႃႈမႄႈ ၵုင်ႇသြႃႇသမႃး ၵၢၼ်တႃႇၼ သီႇလ ၽႃႇဝၼႃႇ ၵုသူဝ်ႇ မၼ်းၽုၵ်ႇသေလႆႈႁဵတ်းၼေႃႈ။ ၸႂ်ၼႆႉ မၼ်းၶႂ်ႈမိုတ်ႈမူၼ်ႈလူၺ်ႈ ဢႃႇယုင်ႇ ၵႃႇမၵုင်ႇ ၵိလေႇသႃႇ ၶႂ်ႈပျေႃႇၸွမ်းမေး ၸွမ်းၽူဝ် ၸွမ်းလုၵ်ႈ ၸွမ်းလၢင်း ၸူဝ်းမူႇၼႂ်းၸီးပွႆးယေးဝႆႉဢႃႈ။ ဢေႃႈ ဢၵျွင်းဝႃႈ ၵဝ်ၼႆႉ ဝၼ်းၸဝ်ႉၸဝ်ႉ ၵဝ်တေလႆႈတၢႆၽၢတ်ႇယၢၼ် လုၵ်ႈၵဝ် မေးၵဝ် ၽူဝ်ၵဝ် ၵႅဝ်ႈသႅင်ငိုၼ်းၶမ်းၵဝ်ယဝ်ႉ။ ပေႃးၵဝ်တၢႆၵႂႃႇယဝ်ႉ ပေႃႈမႄႈၵဝ်ၵေႃႈ ပိူၼ်ႈၵႂႃႇၸွမ်းၵဝ်၊ လုၵ်ႈလၢင်းၵေႃႈ ၶဝ်ဢမ်ႇၵႂႃႇၸွမ်းၵဝ်လႆႈ၊ ၵႅဝ်ႈသႅင်ငိုၼ်းၶမ်း ဢၼ်ၵဝ်တုၵ်ႉတူဝ်တုၵ်ႉၸႂ် လႆႈႁဵတ်းႁႃဝႆႉယူႇၼၼ်ႉၵေႃႈ ပိူၼ်ႈသႂ်ႇၵႂႃႇၸွမ်း။ ဢေႃႈ ပေႃးဝႃႈၵဝ်တၢႆၵႂႃႇယဝ်ႉ ပေႃးၼႆၸိုင် မီးဢၼ်လႂ်ၵူၺ်း တေသပ်းသွမ်းႁွမ်းပႆၵဝ်ၵႂႃႇၼႆ မီးတႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇၵူၺ်း တေသပ်းသွမ်းႁွမ်းပႆႁဝ်းၵႂႃႇလႆႈ။ ၼႆႉပဵၼ်တီႈပိုင်ႈဢိင်ဢၼ်ၸႅတ်ႈႁဝ်းယဝ်ႉၼေႃႈ၊ တီႈပိုင်ႈဢိင်ဢၼ်ၸႅတ်ႈ ၶိပ်ႇႁႃလႄႈ ဢႃးၵူဝ်းယႃႇ ဢသိၵ်ႉၵူဝ်ႇသျႃႇၼႃႇ။ ႁဝ်းလူဝ်ႇၶတ်းၸႂ်ႁႃဝႆႉတီႈပိုင်ႈဢိင်ႁဝ်းၼေႃႈ။ ပေႃႈမႄႈလုၵ်ႈလၢင်း ၵႅဝ်ႈသႅင်ငိုၼ်းၶမ်း လေႃးၵီႇပိင်ႇၺႃႇ မၼ်းပႆႇၸႂ်ႈတီႈပိုင်ႈဢိင်ဢၼ်ၸႅတ်ႈႁဝ်း တၵႃႇႁဝ်းၶဝ်ဢႃႈ။ ၵွပ်ႈပိူဝ်ႈၼႆ တီႈပိုင်ႈဢိင်ဢၼ်ၸႅတ်ႈ ပဵၼ်ၵုသူဝ်ႇ ဢၼ်တၵႃႇႁဝ်းၶဝ် ဢွၼ်ၵၼ်ႁဵတ်းသၢင်ႈဝၼ်းမိူဝ်ႈၼႆႉဢႃႈ။ ဝူၼ်ႉတူၺ်းလီလီ ၵေႃႉယႂ်ႇႁင်းၽႂ်ႁင်းမၼ်းဢေႃႈ။ ပေႃးတေသွၼ်ႉၸႂ် ပၵတိၸႂ် ပုထုၸိၼ်ႇႁဝ်းတႄႉ မၼ်းၵႆႉလူင်လိုမ်း ၽြႃး တြႃး သင်ႇၶႃႇ၊ ၵႆႉလူင်လိုမ်း တႃႇၼ သီႇလ ၽႃႇဝၼႃႇ သူမ်ပီႈယူႇၼႂ်းၸီးပွႆးယေးၼႆႉၼႃႇ။ ပေႃးဢမ်ႇလႆႈသင်ႇဝေႇၵ ၵွပ်ႈပိူဝ်ႈၸိူင်ႉၼႆ လူဝ်ႇလႆႈသင်ႇဝေႇၵၼေႃႈ။ သင်ႇဝေႇၵ ပွႃးမီးတြႃးသြႃႇတဵင်ႈလီၼႆႉ သင်ႇဝေႇၵ ၽႄႈတိူၼ်းလီ ႁႃသွမ်းတိုၼ်းတြႃးၸႅတ်ႈမၢၼ်ႇ ၵဝ်ၼႆႉၵေႃႈ ႁွႆးထဝ်ႈမႃးယဝ်ႉ၊ တၢင်းပဵၼ်ယေႃးၵႃႇၵေႃႈ ၼမ်မႃးယဝ်ႉ၊ မရၼၵေႃႈ ၵွင်ႉၵေႃႈဢမ်ႇႁၼ်ဝၼ်းတၢႆ ဢမ်ႇႁူႉတေလူႉမိူဝ်ႈလႂ်ၵေႃႈ ဢမ်ႇႁူႉၼႆ တြႃးၸိူဝ်းၼႆႉ ႁဝ်းဢမ်ႇဢဝ်သႂ်ႇၸႂ်ၼႃႇ။ ၸင်ႇလႆႈၵႆႉလူင်တူဝ်လိုမ်းၶိင်း ထၢင်ႇဝႃႈတေဢမ်ႇထဝ်ႈ ထၢင်ႇဝႃႈတေဢမ်ႇတၢႆ ထၢင်ႇဝႃႈတေဢမ်ႇပဵၼ် ဢၵျွင်းဝႃႈ တၢင်းထဝ်ႈတၢင်းပဵၼ်တၢင်းတၢႆၼႆႉ သပ်းသွမ်းႁွမ်းပႆႁဝ်းတႃႇသေႇယဝ်ႉ။ ၵွပ်ႈပိူဝ်ႈၼႆ ယႃႇပေလူင်တူဝ်လိုမ်းၶိင်း တၵႃႇမႄႈသႄႈၶဝ် တင်းမူတ်းတင်းသဵင်ႈ၊ ယႃႇပေလူင်လိုမ်း ၽြႃး တြႃး သင်ႇၶႃႇ၊ ယႃႇပေလူင်လိုမ်း တႃႇၼ သီႇလ ၽႃႇဝၼႃႇ။ မဵဝ်းလီၸႂ်ယႂ်ႇ ဢဝ်ၸႂ်သႂ်ႇ၊ မဵဝ်းလီၸႂ်ယႂ်ႇ ဢဝ်ၸႂ်သႂ်ႇ ဢၼ်လႂ်ၼႃႇ ပဵၼ်ၵၢၼ်တြႃး။ တြႃးဝိပသ်သၼႃႇ ၽႃႇဝၼႃႇတြႃး ပေႃးႁဝ်းလႆႈၵျၢင်ႉၵမ်ဢဝ်ၼႆ တေပဵၼ်ၵူၼ်းလီၵႂႃႇၼေႃႈ၊ တေပဵၼ်ၵူၼ်းလီၵႂႃႇ။ ပေႃးႁဝ်းပႆႇၵျၢင်ႉၵမ်တြႃး ပေႃးၼႆၸိုင် တီႈၼိူဝ်ၽြႃး တြႃး သင်ႇၶႃႇ ႁဝ်းပႆႇမေႃယုမ်ႇယမ်ၼပ်ႉယမ်တႄႉတႄႉ။ ၵုင်ႇပေႃႈမႄႈ ၸဝ်ႈၵျေးၸူးလႄႈသင် ၵုင်ႇသြႃႇသမႃးလႄႈသင် မၼ်းပႆႇႁူႉတႄႉတႄႉၼေႃႈ။ ၵၢၼ်မိူင်းၵၢၼ်လိူင်ႈၵေႃႈ မၼ်းပႆႇမေႃၵူဝ်။ ဢၵျွင်းဝႃႈ ၵုသူဝ်ႇဢၵုသူဝ်ႇၼႃႇ ဢမ်ႇႁၼ်တူဝ်မၼ်းသေတႃႉၼႆၵေႃႈမီး။ ပေႃးမႃးၶဝ်ႈတြႃးၼႆ တေမေႃၵူဝ်ဢပျတ်ႈဢၵုသူဝ်ႇ၊ တေမေႃငိူင်ႉဝႄႈၵၢၼ်မိူင်း၊ တေမေႃလိူၵ်ႈႁဵတ်းၵၢၼ်တၢင်းလီၵုသူဝ်ႇမႃးၼႆ တူဝ်တေထူပ်းတြႃး ဢရသႃႇတြႃး ထၢတ်ႈၵတ်းယဵၼ်သေ တေယုမ်ႇယမ်တြႃးမႃးထႅင်ႈလိူဝ်သေၵဝ်ႇ။ ပေႃးလၢတ်ႈၼမ်ဢေႃႈၼေႃႈ ၵူဝ်ၶူၺ်ႇယဝ်ႉ။ ႁႂ်ႈဝႃႈၸိူင်ႉႁိုဝ် ပေႃးႁဝ်းၶဝ်ႈတြႃး တြႃးၶဝ်ႈသိုမ်းၼႂ်းမွၵ်ႇႁူဝ်ၸႂ်ႁဝ်းမႃး တေပဵၼ်ၵူၼ်းလၵ်းလႅမ် တေပဵၼ်ၵူၼ်းပုတ်ႉထၽႃႇသႃႇ မေႃၼပ်ႉယမ်ၽြႃး တြႃး သင်ႇၶႃႇမႃး တေပဵၼ်ၸဝ်ႈၵူၼ်းလီမႃးၼေႃႈ၊ တေပဵၼ်ၸဝ်ႈၵူၼ်းလီမႃးၼႆ လၢတ်ႈၼႄမွၵ်ႈၵႃႈၼႆႉၵူၺ်းၵႂႃႇၼေႃႈ။ သိုပ်ႇလၢတ်ႈၼႄ ဢၼ်ပဵၼ် ယႃႇပေၵူဝ် ႁႂ်ႈႁူႉတူဝ်ဝႃႈ မၼ်းပဵၼ်ၶေႃႈၵႂၢမ်းပၼ်ႁႅင်း၊ ယႃႇပေၵူဝ်ဝႃႈၼႆ ပဵၼ်ၶေႃႈၵႂၢမ်းပၼ်ႁႅင်းဝႃႈ ပေႃးႁဵတ်းသၢင်ႈၵၢၼ်တၢင်းလီၵုသူဝ်ႇ ၵဵဝ်ႇလူၺ်ႈၽြႃး တြႃး သင်ႇၶႃႇ တႃႇၼ သီႇလ ၽႃႇဝၼႃႇ ယႃႇပေၵူဝ်ၼႆဝႃႈၼေႃႈ။ ႁႂ်ႈပၼ်ႁႅင်းၸိူင်ႉၼႆ။ ၵမ်းၼႆႉမႃး ႁႂ်ႈႁူႉတူဝ်ဝႃႈ ႁႂ်ႈပေႉတူဝ်တႄႉ ဢမ်ႇဝႃႈၼႃႇ၊ ၵေႃႉယႂ်ႇႁင်းပႆႁင်းမၼ်းၼႃႇ ထဝ်ႈမႃးၵူႈမိုဝ်ႉၵူႈဝၼ်းၼၼ်ႉၼႃႇၼေႃႈ။ ၸင်ႇလႆႈႁႂ်ႈပေႉတူဝ်တႄႉ ဢမ်ႇဝႃႈ ႁႂ်ႈႁူႉတူဝ်ဝႃႈ ႁႂ်ႈႁူႉတူဝ်ႁဝ်းၸဝ်ႈၵဝ်ႇ ၸႂ်ႁဝ်းၸဝ်ႈၵဝ်ႇ။ ဢေႃႈ သူၵဝ်ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃးၼႆႉ ၵၢၼ်တၢင်းလီၵုသူဝ်ႇ တီႈပိုင်ႈဢိင် ဢၼ်ၸႅတ်ႈဢၼ်မၢၼ်ႇၵဝ်ၼႆႉ ၸွင်ႇၵဝ်ပႃးလႆႈမီး ဢမ်ႇမီး၊ တႃႇၼ သုတႃႇၼ ၵုသူဝ်ႇ ၸွင်ႇၵဝ်ပႃးလႆႈလူႇ၊ သီႇလၵဝ် ၸွင်ႇၵဝ်ပႃး ၵျၢင်ႉၵမ်မၼ်ႈငၢၼ်းၵိုမ်းၵိုမ်းသေပွၵ်ႈ၊ ၽႃႇဝၼႃႇတြႃး ၸွင်ႇၵဝ်ပႃးလႆႈၵျၢင်ႉၵမ်ၼႆ ႁဝ်းလူဝ်ႇလႆႈဢွၼ်ၵၼ်ႁူႉတူဝ်ႁဝ်း။ ပေႃးဝႃႈႁဝ်းဢမ်ႇႁူႉၼႆ မၼ်းလူင်လိုမ်းၼၼ်ႉၼႃႇၼေႃႈ။ ပေႃးလူင်လိုမ်းတႄႉ ဢမ်ႇပူၼ်ႉၵေႃႈ တုၵ်ႉၶၶၢၼ်ၸႂ်သေပွၵ်ႈ။ ၵွပ်ႈပိူဝ်ႈၼႆ ၽူႈၶီၸႂ်ၵူဝ်လႆႈႁဵတ်းၵၢၼ်လီ မိူင်းၽီၼိပ်ႉပၢၼ်ႇ ၵတ်းယဵၼ်ႁၢမ်းလႆႈၼေႃႈ။ ၽူႈၶီၸႂ်ၵူဝ်လႆႈႁဵတ်းၵၢၼ်လီ ၵူၼ်းၽီၼိပ်ႉပၢၼ်ႇ ၵတ်းယဵၼ်ႁၢမ်းလႆႈ။ ယိင်းၸၢႆးသတ်ႉတဝႃႇၶဝ် ၵေႃႉဢၼ်ၶီၸႂ်ၵူဝ်လႆႈလူႇလႆႈတၢၼ်းတႃႇၼ ၵေႃႉဢၼ်ၶီၸႂ်ၵူဝ်လႆႈပႂ်ႉပႃးသိၼ်သီႇလ ၵေႃႉဢၼ်ၶီၸႂ်ၵူဝ်လႆႈၵျၢင်ႉၵမ်ၽႃႇဝၼႃႇတြႃးၼၼ်ႉ မိူၼ်တင်းမၼ်းၵူဝ်လႆႈၵႂႃႇပဵၼ်ၵူၼ်းလီ မိူၼ်တင်းမၼ်းၵူဝ်လႆႈၵႂႃႇပဵၼ်ၽီလီ မိူၼ်တင်းမၼ်းၵူဝ်လႆႈၵႂႃႇႁွတ်ႈထိုင်တီႈၼိပ်ႉပၢၼ်ႇလီၵူၺ်းယဝ်ႉ။ ၵွပ်ႈပိူဝ်ႈၼႆ တီႈလီယုမ်ႇယမ်မၼ်း မၵထၽႃႇသႃႇ ပႃႇလိပွတ်းတွၼ်ႈ မီးဝႆႉၼေႃႈ ၵူဝ်ဢမ်ႇယုမ်ႇ ဝႃႈၸိူင်ႉႁိုဝ် ပုညံ ဘိက္ခဝေ မႃႇပယိတ်ႉထ ပုညံ ပယတေႃး တုက္ခံ ပယတိ။ ပုညံ ဘိက္ခဝေ မႃႇပယိတ်ႉထ ပုညံ ပယတေႃး တုက္ခံ ပယတိ။ ဘိက္ခဝေ တၢၼ်တြႃး ပေၵူဝ် ၸူးလႄႈ သီၵုင်ႇတေႃႇ သူတေႃႇၵွင်းတူဝ် ပုညံ ၵွင်းမူးၵုသူဝ်ႇၵူဝ် မႃႇပယိတ်ႉထ မၸဝ်ႈၸႃႇၵုင်ႇလဵင်ႇ ပုညံ ၵုသူဝ်ႇ ပြုယမည်ၵူဝ် ပယတေႃး ၸဝ်ႈတေႃႇသူဢႃႇ ပယတေႃး ၸဝ်ႈတေႃႇသူဢႃႇ တုက္ခံ လူၼႃႇ ၼိပ်ႉပၢၼ်ႇ တူင်ႇတၢၼ်ႇတေႃႇ ၶျၢမ်းတႃႇၵူဝ် ပယတိ ၸဝ်ႈတီႈမီးဢီႈ ၼႆႉ တီႈလီယုမ်ႇယမ်မၼ်းၼေႃႈ။ ၵေႃႈလႆႈလၢတ်ႈၵႂၢမ်းတႆး ယူဝ်းယူဝ်းၼႆ မဝ်မဝ်မၢင်မၢင်ဝႆႉ ႁၢင်ႈယုမ်ႇယၢပ်ႇဝႆႉၼႃႇ ၸႂ်ႈဢမ်ႇၸႂ်ႈႁိုဝ်ၼေႃႈ မုၼ်ၸၢင်းဝႃႈၼႆ ႁၢင်ႈပေႃးၶႂ်ႈယုမ်ႇၵေႃႈ တေမီးၼေႃႈ။ ပုထုၸိၼ်ႇဝႃႈ တၢၼ်ႇတယႃႉၼႆႉ ၼမ်လူးၼေႃႈ။ ဝိၸိၵိတ်ႉသႃႇၼႆႉ မီးၼႃႇ ပေႃးတိုၵ်ႉပဵၼ်ပုထုၸိၼ်ႇ ပေႃးပဵၼ်သေႃးတႃႇပၼ်ႇ ဢရိယႃႇၼႆႉ မီးယဝ်ႉဝႃႈ တိတ်ႉထိ ဝိၸိၵိတ်ႉသႃႇၼၼ်ႉ တီႈၼိူဝ်ၽြႃးတြႃးသင်ႇၶႃႇၼၼ်ႉ ပဵၼ်ယုမ်ႇယမ်ႁူဝ်ပၢၵ်ႇတဵမ်ဢေႃႈ။ ပုထုၸိၼ်ႇၵူၼ်းႁဝ်း ပေႃးဢမ်ႇမီးၺၢၼ်ႇၼႆ ၵႆႉယုမ်ႇ ယုမ်ႇၽိတ်းယုမ်ႇပိူင်ႈ ပေႃးလႆႈမႃးမွၵ်ႇလၢတ်ႈၼႄ သၽေႃးၵႂၢမ်းတႆး တီႈၵႅပ်ႈမၼ်းတႄႉၵေႃႈ ၽူႈၶီၸႂ်ၵူဝ်လႆႈႁဵတ်းၵၢၼ်လီ ၵူၼ်းၽီၼိပ်ႉပၢၼ်ႇ ၵတ်းယဵၼ်ႁၢမ်းလႆႈဝႃႈ။ ဘိက္ခဝေ ဝႃႈတီႈသူတေႃႇၵွင်း ၽူႈၵူၼ်းလီၶဝ် ဢၼ်မေႃတူၺ်းႁၼ် ၽေးသမ်ႇသရႃႇမိူဝ်းၼႃႈဝႃႈၼေႃႈ။ ၽေးသမ်ႇသရႃႇမိူဝ်းၼႃႈ ပဵၼ်ၽေးသင်ၼႆ ၽေးထဝ်ႈ ၽေးပဵၼ် ၽေးတၢႆ။ ဢမ်ႇၶႂ်ႈထဝ်ႈၵေႃႈ တေလႆႈထဝ်ႈဢႃႈ၊ ဢမ်ႇၶႂ်ႈပဵၼ်ၵေႃႈ တေလႆႈပဵၼ်ဢႃႈ ၼေႃႈ၊ ဢမ်ႇၶႂ်ႈတၢႆၵေႃႈ တေလႆႈတၢႆဢေႃႈ။ ဝၼ်းၸဝ်ႉၸဝ်ႉမႃး သူႁဝ်းပႆႇထဝ်ႈတႄႉ ပႆႇပဵၼ်တႄႉ သူပႆႇလူႉပႆႇႁၢႆ ပႆႇတၢႆ ယႃႇပေလူင်လိုမ်း ၽြႃးတြႃးသင်ႇၶႃႇ၊ ယႃႇပေလူင်လိုမ်း တႃႇၼ သီႇလ ၽႃႇဝၼႃႇ။ ပုင်ႇၺႃႇ ဢၼ်ပဵၼ်ၵၢၼ်တၢင်းလီၵုသူဝ်ႇ တႃႇၼ သီႇလ ၽႃႇဝၼႃႇ ဢၼ်ဝႃႈမႃးၼၼ်ႉ ပႃႇယတိ မႃႇပႃႇယိထ မၸဝ်ႈၸႃႇၵုင်ႇၼႆႉ ယႃႇပေၵူဝ်လႆႈႁဵတ်းဝႃႈ။ တၵႃႇႁဝ်းၶဝ် တင်းမူတ်းတင်းသဵင်ႈ ယႃႇပေၵူဝ်လႆႈႁဵတ်း။ ပုင်ႇၺႃႇ ၵုသူဝ်ႇ ပြုယမည်ၵူဝ် ပေႃးဝႃႈတေႁဵတ်းသၢင်ႈၵၢၼ်တၢင်းလီၵုသူဝ်ႇ တႃႇၼ သီႇလ ၽႃႇဝၼႃႇၼၼ်ႉ ပေႃးဝႃႈၼႆၸိုင် ပယတေႃး ၵေႃႉဢၼ်ၵူဝ်လႆႈႁဵတ်းသၢင်ႈၵၢၼ်တၢင်းလီၵုသူဝ်ႇၼၼ်ႉ သုၶံ ၼႆ ၵူၼ်းၵတ်းယဵၼ် ၽီၵတ်းယဵၼ် မၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ်ၼၼ်ႉ မႃႇပႃႇယိတ မိူၼ်တင်းမၼ်းၵူဝ်လႆႈၵႂႃႇပဵၼ်ၵူၼ်းလီ မိူၼ်တင်းမၼ်းၵူဝ်လႆႈၵႂႃႇပဵၼ်ၽီလီ မိူၼ်တင်းမၼ်းၵူဝ်လႆႈၵႂႃႇႁွတ်ႈထိုင်ၼိပ်ႉပၢၼ်ႇၵူၺ်းယဝ်ႉ။ ပေႃးဝႃႈဢမ်ႇၵႂႃႇပဵၼ်ၵူၼ်း ဢမ်ႇၵႂႃႇပဵၼ်ၽီ ဢမ်ႇႁွတ်ႈထိုင်ၼိပ်ႉပၢၼ်ႇၼႆၵေႃႈ လိူဝ်သေတူၵ်းငရၢႆး ပိတ်ႉတႃႇ ဢသူႇရၵႄႇ တိရိတ်ႉသၢၼ်ႇၼၼ်ႉ တီႈယူႇမၼ်း ဢမ်ႇမီးတီႈလႂ်ဢႃႈ။ ၵေႃႉဢၼ်ၵူဝ်ႁဵတ်းသၢင်ႈၵၢၼ်တၢင်းလီၵုသူဝ်ႇၼၼ်ႉ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ၸတ်ႉတႃႇရေႃး ဢပႃႇယႃႇတၵ ၵေႇႁတတိတႃႇ၊ ၸတ်ႉတႃႇရေႃး လေးပါးကုန်သော ဢပႃႇယပႄႇပုင်တို့သည် တၵ ၵေႇႁတတိတႃႇ ပုထုဇဉ်တို့၏ အိမ်ဂေဟာနှင့် တူလှပေကုန်၏။ သဘော ၵႂၢမ်းတႆးႁဝ်း ၸတ်ႉတႃႇရေႃး ဢၼ်ဝႃႈ သီႇပိူင်သဵင်ႈသဵင်ႈ ငရၢႆး ပိတ်ႉတႃႇ ဢသူႇရၵႄႇ တိရိတ်ႉသၢၼ်ႇၼၼ်ႉ တၵ ၵေႇႁတတိတႃႇ ပဵၼ်ႁိူၼ်းၵဝ်ႇ ပုထုၸိၼ်ႇၶဝ်ဢႃႈ၊ ပဵၼ်ႁိူၼ်းၵဝ်ႇ ပုထုၸိၼ်ႇ။ ငရၢႆး ပိတ်ႉတႃႇ ဢသူႇရၵႄႇ တိရိတ်ႉသၢၼ်ႇ ပဵၼ်ႁိူၼ်းၵဝ်ႇ ပုထုၸိၼ်ႇၶဝ်ဢႃႈ။ တၵႃႇႁဝ်းၶဝ် တင်းမူတ်းတင်းသဵင်ႈ ၼႂ်းလေႃးၵၼႆႉ ႁိူၼ်းႁဝ်းၼၼ်ႉ ယူႇႁိုင်သေပိူၼ်ႈဝႃႈ။ ပေႃးႁဝ်းၵႂႃႇတၢင်ႇဝၢၼ်ႈတၢင်ႇမိူင်း ၵႂႃႇလႄႇႁိူၼ်းပီႈႁိူၼ်းၼွင်ႉၼႆ ၼိုင်ႈသူၼ်ၼိုင်ႈၵႅပ်ႉၵူၺ်း မၼ်းၶုၵ်းၸႂ်လႆႈႁိူၼ်းၵဝ်ႇႁဝ်းၶိုၼ်းၼေႃႈ၊ ၶိုၼ်းမႃးယူႇၶိုၼ်းႁိူၼ်းၵဝ်ႇႁဝ်းၶိုၼ်းၼေႃႈ။ ၽြႃးပဵၼ်ၸဝ်ႈႁေႃးဝႆႉဢၼ်ၼႆႉၼေႃႈ။ ဢေႃႈ ၼရပိတႃႇ ဢတုၵေႇ တိရိတ်ႉသၢၼ်ႇၼၼ်ႉ ၵဝ်ၽြႃးပဵၼ်ၸဝ်ႈၵေႃႈ တူၵ်းမႃးၼမ်ၼႃႇ မိူဝ်ႈယၢမ်းၼင်ႇၼၼ်ဝႃႈ။ ယွၼ်ႉပိူဝ်ႈၼႆ ပဵၼ်ႁိူၼ်းၵဝ်ႇ တီႈယူႇပုထုၸဵင်ႇၶဝ်ဝႃႈ လီၵူဝ်ၼႃႇ။ မၼ်းပဵၼ်တီႈတုၵ်ႉၶၶၢၼ်ၸႂ် တၵႃႇၶဝ်တင်းမူတ်းတင်းသဵင်ႈ။ ၵေႃႉဢၼ်လႆႈႁဵတ်းၽိတ်းမႅၼ်ႈ ဢဝ်တူဝ်ႁဵတ်းၽိတ်း သူပ်းလႆႈဝႃႈၽိတ်း ၸႂ်လႆႈၸၢင်ႈပိူင်ႈၽိတ်း။ ၵေႃႉဢၼ်ဢမ်ႇမီးတြႃး ၵေႃႉဢၼ်ႁဵတ်းပိူင်ႈႁဵတ်းၽိတ်းၼၼ်ႉ ပေႃးၼႆၸိုင် ၵေႃႉဢၼ်မီးဢၵုသူဝ်ႇဢပျတ်ႈၵႅၼ်ႇၼၼ်ႉၼႆႉ မၼ်းဢဝ်တူၵ်းၼရပိတႃႇ ဢတုၵေႇ တိရိတ်ႉသၢၼ်ႇၼႃႇ။ ဢၼ်ၵေႃႈ ပေႃးၸိူင်ႉၼႆ ယႃႇပေၵူဝ်ႁႂ်ႈႁူႉတူဝ် ၽူႈၶီၸႂ်ၵူဝ်လႆႈႁဵတ်းၵၢၼ်လီ ၵူၼ်းၽီၼိပ်ႉပၢၼ်ႇၵတ်းယဵၼ်ႁၢမ်းလႆႈ။ ပေႃးလႆႈမႃးတူၺ်း ဢၼ်ပဵၼ်ၸဝ်ႈသြႃႇလူင်ႁဝ်း ၸဝ်ႈသြႃႇဝႃႇလိင်ႇတ လွႆလႅမ်လႄႈ မႄႈသႄႉႁဝ်းၶဝ် ပီႈၼွင်ႉမိူင်းတူၼ် ပီႈၼွင်ႉပွၵ်ႉၵၢင်ၵေႃႈ ပွၵ်ႉၵၢင်ႁဝ်းၶဝ် ပီႈၼွင်ႉပွၵ်ႉတူဝ်ႈၶဝ် တင်းမူတ်းတင်းသဵင်ႈ တၵႃႇၶဝ် ဝၼ်းမိူဝ်ႈၼႆႉ လႆႈဝႃႈႁမ်ႉၵူဝ်ၼေႃႈ။ ႁမ်ႉၵူဝ်သေ ဢဵတ်းၵၢၼ်တၢင်းလီၵုသူဝ်ႇၼႆႉ လူႇတၢၼ်းလႆႈ သိၼ်ၵေႃႈႁၵ်ႉသႃပႂ်ႉပႃးလႆႈ ၽႃႇဝၼႃႇတြႃးၵေႃႈ ႁဝ်းယၢမ်ႈၵျၢင်ႉၵမ်မႃးယဝ်ႉ လႆႈဝႃႈႁမ်ႉၵူဝ် ႁဝ်းႁူႉတူဝ် ႁမ်ႉလူင်လိုမ်းၼေႃႈ။ လႆႈဝႃႈမႅၼ်ႈၸွမ်းတြႃးၽြႃးပဵၼ်ၸဝ်ႈၵေႃႈမႃးတႄႉယဝ်ႉ။ ၵမ်းၼႆႉ ပွတ်းပွတ်းတွၼ်ႈတွၼ်ႈၼေႃႈ ၶေႃႈၵႂၢမ်းယဝ်ႉဢိတ်း ယဝ်ႉဢိတ်းၼႃႇ မၼ်းပေႃးတေတဵမ်ၶူၺ်ၼႃႇ။ ယႃႇပေၵူဝ်ႁႂ်ႈႁူႉတူဝ်ဝႃႈၼၼ် ပေႃးဝႃႈတၵႃႇၶဝ်တင်းမူတ်းတင်းသဵင်ႈ ၵျၢင်ႉၵမ်ဝိပသ်သၼႃႇၽႃႇဝၼႃႇတြႃး ႁဵတ်းပဵၼ်ယေႃးၵီႇ ပေႃးထိုင်မႃးၼႂ်းဝႃႇမႃးပေႃးၼႆၸိုင် တႃႇတေလႆႈတြႃးၼႆႉ မီးသၢမ်ပိူင်ဝႃႈၼေႃႈ။ တႃႇလႆႈတြႃးၼႆႉ မီးသၢမ်ပိူင်။ တၵႃႇၶဝ်တင်းမူတ်းတင်းသဵင်ႈ ၸွင်ႇၶႂ်ႈလႆႈတြႃးၼႆၼေႃႈ။ ပေႃးဢမ်ႇတၵ်ႉသေၼႆႉ ဢမ်ႇၶႂ်ႈလႆႈၵေႃႈယူႇၼေႃႈ။ ၶႂ်ႈလႆႈယူႇၼႆ မႄႈၸၢင်ႈၸူဝ်းႁၢၼ် ဢမ်ႇၶႂ်ႈလႆႈၼႆ တြႃး။ ပေႃးၶႂ်ႈလႆႈတြႃးၼႆ ႁဝ်းတေပေႃးၼႄလွၵ်းလၢႆးတႃႇလႆႈတြႃး။ တႃႇလႆႈတြႃးၼႆႉ မီးသၢမ်ပိူင်။ တႃႇလႆႈတြႃးၼႆႉ ပေႃးဢမ်ႇၵူဝ်သၢမ်ပိူင်ၼႆ တေလႆႈဝႃႈၼႃႇ။ တႃႇလႆႈတြႃးၼႆႉ ပေႃးဢမ်ႇၵူဝ်သၢမ်ၵူဝ်ၼႆ တေလႆႈ။ ၼမ်ႇပၢတ်ႈၼိုင်ႈ ယႃႇၵူဝ်လွင်ႈယၢပ်ႇၽိုတ်ႇၶၢၼ်ၸႂ် ပိူင်ၼိုင်ႈဝႃႈ။ ပေႃးႁဵတ်းၵၢၼ်ဝိပသ်သၼႃႇၽႃႇဝၼႃႇတြႃး။ ၼမ်ႇပၢတ်ႈသွင် ယႃႇပေၵူဝ်လွင်ႈပဵၼ်ယွင်ႇဝႃႈ ပိူင်ၼိုင်ႈ။ ၼမ်ႇပၢတ်ႈသၢမ် ယႃႇပေၵူဝ်လွင်ႈတၢင်းတၢႆ ပိူင်ၼိုင်ႈဝႃႈ။ မီးလၢႆၵူဝ် သၢမ်ၵူဝ်ၼေႃႈ။ ပေႃးဢမ်ႇၵူဝ်သၢမ်ၵူဝ်ၼႆၼႆ ၵေႃႉဢၼ်ႁဵတ်းၵၢၼ်ဝိပသ်သၼႃႇၽႃႇဝၼႃႇတြႃးၼၼ်ႉ တေလႆႈဢႃႈၼေႃႈ။ တႃႇလႆႈတြႃးၼႆႉ ပေႃးဢမ်ႇၵူဝ်သၢမ်ၵူဝ်ၼႆ တေလႆႈဢႃႈ။ ၵူႈၸွင်ႇၼႆႉ ဢမ်ႇၵူဝ်ၵူၺ်းၼၼ်ႉၼႃႇ၊ ၶဝ်ႈမႃးၼမ်ၼႃႇ ဢႃႇယုလႆႈ 80 ပၢႆယဝ်ႉၼၼ်ႉၼႃႇ ဢမ်ႇၵူဝ်ၼေႃႈ။ ၼႆႉ ၵူၼ်းႁဝ်းၵမ်ႈၼမ်ၼမ်ဢႃႈ ၼႂ်းၵႃႈသၢမ်ၵူဝ်ၼႆႉၼႆႉ ၵူဝ်ၵေႃႈၵူဝ်သေ ဢၼ်ၵူၼ်းႁဝ်းၵူဝ်ထႅင်ႈပိူင်ၼႆႉ ဢမ်ႇလၢတ်ႈၵေႃႈ ၸႂ်ႈႁူႉ ၵူဝ်ၽီၵူဝ်ၽဵတ်ႇၼႃႇ။ ၵူဝ်ၽီၵူဝ်ၽဵတ်ႇ တႄႇမိူဝ်ႈလဵၵ်ႉလဵၵ်ႉ ဝၼ်းၼႃႇ ပေႃႈမႄႈလွၵ်ႇၼႃႇ မီးဢမ်ႇၸႂ်ႈၽီၽဵတ်ႇဝႃႈ ၽြႃးပဵၼ်ၸဝ်ႈႁေႃးဝႆႉ တေႇဝတႃႇၼႆႉ တွၼ်ႈၶၢၼ်းၽီၵေႃႈမီး။ ၵမ်းၼႆႉ တသေႇတယေႇပိတ်ႉတႃႇၼႆႉ မီးဢိူဝ်ႈၼႃႇ။ ၽီလီမီး ၽီဢမ်ႇလီမီး တၵႃႇၶဝ်ဝႃႈ။ သူတော်ကောင်း နတ်ကောင်း မႃးၼႆႉ ၵူၼ်းလီၽီၸွႆႈဢိူဝ်ႈၼႃႇ။ ၵူၼ်းလီၵေႃႈ ၽီဢမ်ႇလီယူႇၸွမ်းၼၼ်ႉၼႃႇ။ ပေႃးၵူၼ်းလီၼႆႉ ၽီလီၶဝ်ပႂ်ႉပႃး။ ၵွပ်ႈပိူဝ်ႈၸိူင်ႉၼႆ ၽီလီမီး ၽီဢမ်ႇလီမီး ၼႂ်းလေႃးၵၼႆႉၵေႃႈ ၵူၼ်းလီမီး ၵူၼ်းဢမ်ႇလီၵေႃႈမီး မိူၼ်ၵၼ်ဝႆႉ တၵႃႇၶဝ်ဝႃႈ။ ပေႃးၵူၼ်းလီၼႆ ၽီဢမ်ႇလီဢမ်ႇငၢမ်း ဢမ်ႇမႃးယူႇၸမ်လႆႈ ဢမ်ႇမႃးၶဝ်ႈပူးလႆႈ ဢမ်ႇမႃးယွၵ်ႇလႅၼ်ယႃႉၵဝ်းလႆႈ။ ၵူၼ်းလီၵေႃႈ မၼ်းယူႇၸွမ်းလႆႈ မၼ်းယူႇၸွမ်းၽီမိူၵ်ႈၽီလိူင်ႇ မၼ်းယူႇၸွမ်းၽီလီၽီမျၢတ်ႈ ၽီလီၽီမျၢတ်ႈ ပိူၼ်ႈပႂ်ႉပႃး တူၺ်းဢဝ်ၽြႃးလွင်းၸဝ်ႈသိၼ်ထမ်းဝုၼ်းၸုမ်ႉၼႆႉ ၽီၼႆႉၵႂႃႇၸွမ်းႁူႉတႃႇသေႇၼၼ်ႉၼႃႇ မၼ်းၸဝ်ႈလႆႈႁၼ်ၽီဢႃႈ မွၵ်ႈၵၼ်ၼၼ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၽီၵေႃႈၵႆႉပၼ်ၽၼ်းမၼ်းၸဝ်ႈၼၼ်ႉၼႃႇ မၼ်းပဵၼ်ၸဝ်ႈၵူၼ်းလီၽြႃးလွင်းၼႃႇ။ ပေႃးဝႃႈၽီဢမ်ႇမီးၼႆ ပဵၼ်တိတ်ႉထိၼေႃႈ ပဵၼ်တိတ်ႉထိပႆႇလႃႈ တေလႆႈယုမ်ႇယမ် ၽီၼႆႉမီးတႄႉ ၵွပ်ႈပိူဝ်ႈၼႆ ၶေႃလၢတ်ႈယဝ်ႉၼေႃႈ။ ပေႃးႁဵတ်းၵၢၼ်ဝိပသ်သၼႃႇၽႃႇဝၼႃႇတြႃးၼႆႉ ယႃႇပေၵူဝ်လွင်ႈယၢပ်ႇၽိုတ်ႇၶၢၼ်ၸႂ်ဝႃႈ။ ပေႃးၵျၢင်ႉၵမ်တြႃးၼႆႉ တြႃးၼႆႉ မၼ်းႁဵတ်းႁႂ်ႈတူဝ်ႁဝ်းၸႂ်ႁဝ်း တုၵ်ႉၶၶၢၼ်ၸႂ်။ တြႃးၼႆႉ ပေႃးႁဝ်းၵျၢင်ႉၵမ်မၼ်းၼေႃႈၼႆ လႆႈၵတ်းယဵၼ် မၼ်းႁဵတ်းႁႂ်ႈတူဝ်ႁဝ်းၸႂ်ႁဝ်းၵတ်းယဵၼ်မႃး ႁဵတ်းႁႂ်ႈၺၢၼ်ႇပိၺ်ႇၺႃႇ ၽႆးၽၢႆႇလႅတ်းသႅဝ်းမႃး။ ယႃႇပေၵူဝ်လွင်ႈယၢပ်ႇၽိုတ်ႇၶၢၼ်ၸႂ် ပဵၼ်မႃးတုၵ်ႉၶဝေႇတၼႃႇ ၸိူင်ႉႁိုဝ်ၵေႃႈ တႃႇပဵၼ်တႃႇမၼ်း တႃႇတွင်းတႃႇႁဝ်းၵႂႃႇၼႆ ဝႆႉၸႂ်တီႈၼႆႈၼႃႇ။ မႄႈသႄႉၶဝ် မႄႈတၢင်းသူႁၼ်ႁဝ်းၶဝ် ၸိူဝ်းယၢမ်ႈၵျၢင်ႉတြႃးၵူႈၵေႃႉၼေႃႈ။ ပေႃးဝႃႈႁဝ်း ငႄႉၺႃႇတူဝ်ၸႂ် ၵူဝ်တုၵ်ႉၶဝေႇတၼႃႇ ၵူဝ်တုၵ်ႉၶတူဝ်တုၵ်ႉၶၸႂ်ၼႆတႄႉၵေႃႈ မၼ်းၼၢၼ်းလႆႈတြႃးၼေႃႈ။ တႄႉၵေႃႈ ပေႃးၸိူင်ႉၼႆ တြႃးၼႆႉ မၼ်းႁဵတ်းႁႂ်ႈတူဝ်ႁဝ်းၸႂ်ႁဝ်းတုၵ်ႉၶၶၢၼ်ၸႂ် မၼ်းႁဵတ်းႁႂ်ႈတူဝ်ႁဝ်းၸႂ်ႁဝ်းၵတ်းယဵၼ်လီမႃးၼႆ ယုမ်ႇယမ်ၵၼ်သေၵမ်း။ ၵႃႇယပတ်ႉတတိ စိတ်ႉတပတ်ႉတတိၼႆႉ မၼ်းတေပဵၼ်မႃး တူဝ်ၵတ်းယဵၼ်ၸႂ်ၵတ်းယဵၼ် တေၶူပ်းထူပ်းမႃးၼေႃႈ။ ပေႃးလၢတ်ႈယဝ်ႉၵေႃႈ မၢႆသွင် ၸင်ႇတေသုတ်းဢႃႈ။ မၢႆသွင်ၼႆႉ သမ်ႉပေႃးဢမ်ႇၵူဝ်လွင်ႈပဵၼ်ယွင်ႇမႃႈၼႆ တေလႆႈတြႃး။ ၵမ်ႈၽွင်ႈ တေၶဝ်ႈတြႃး ဢမ်ႇၵူဝ်ပဵၼ်ယွင်ႇမႃႈ ၵူဝ်ပဵၼ်ယွင်ႇ။ မိူင်းပၼ်ႇၼႆႉ ဢမ်ႇပေႃးမီးၵေႃႈသေ မၢင်တီႈၼႆႉ တိုၵ်ႉဢွၼ်ႇၼႆႉ တိုၵ်ႉတႄႇၼႆႉ ၵူဝ်ယွင်ႇၼႃႇ။ တြႃးၼႆႉ မၼ်းႁဵတ်းႁႂ်ႈၵူၼ်းယွင်ႇ တၵႃႇႁဝ်းၶဝ်ဝႃႈ တြႃးၼႆႉ မၼ်းႁဵတ်းႁႂ်ႈယွင်ႇၵူၼ်းႁၢႆလုတ်းၵွၼ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼႆ ၵူၼ်းႁဵတ်းၵၢၼ်တြႃးသေ ယွင်ႇၵေႃႈၼမ်ၼႃႇ ၼႂ်းမိူင်းပၼ်ႇၼႆႉ မီးၼႃႇၼေႃႈ။ တြႃးဢမ်ႇႁဵတ်းႁႂ်ႈပေႃး ဢမ်ႇၵျၢင်ႉၵမ်သေပေႃး ၵူၺ်းၵႃႈ ဢၼ်ဢဝ်ပဵၼ်ယွင်ႇဝႃႈ ဢၼ်ဢဝ်ပဵၼ်ယွင်ႇဝႃႈမၼ်းၼၼ်ႉ ဢမ်ႇၸႂ်ႈလႆႈဝႃႈ ယွၼ်ႉပိူဝ်ႈတြႃးဢမ်ႇၸႂ်ႈ။ ပေႃးလၢတ်ႈသိုဝ်ႈသိုဝ်ႈ လွၵ်ႇၵၼ်တႄႉ ဢမ်ႇၸႂ်ႈ၊ မၼ်းပဵၼ်ဢပျတ်ႈ သူႇယႃႈၵိၼ်လဝ်ႈၼႃႇ။ မၼ်းၸိူင်ႉၼင်ႇၼႂ်း ဢပျတ်ႈသိၼ်ၼႆႉ ပွတ်းၽၢၼ်တုတ်ႈဢႃႉယွင်ႇ မီးႁႃႈပိူင်။ ပွတ်းၽၢၼ်တုတ်ႈဢႃႉယွင်ႇ ပေႃးဢသၢၵ်ႈပိူၼ်ႈတၢႆ ဢသၢၵ်ႈႁဝ်းတေပွတ်း၊ ပေႃးလၵ်ႉၶူဝ်းၶွင်ပိူၼ်ႈ ႁဝ်းတေၵွတ်းၽၢၼ်ၼေႃႈ။ ပေႃးၵူတ်ႉၽူဝ်ၵူတ်ႉမေးပိူၼ်ႈ တေပဵၼ်တုတ်ႈၼေႃႈ။ လၢတ်ႈသိုဝ်ႈသိုဝ်ႈဢဝ် ၼၼ်ႉပဵၼ်ဢပျတ်ႈမၼ်းၼေႃႈ။ ၵမ်းၼၼ်ႉ ပေႃးၵႆႉပႅတ်ႉၵႆႉလႅၼ်ပိူၼ်ႈၼၼ်ႉ တေဢႃႉၼၼ်ႉၼႃႇ။ ပွတ်းၽၢၼ်တုတ်ႈဢႃႉယွင်ႇ ဢၼ်ယွင်ႇၼႆႉ ယွၼ်ႉပိူဝ်ႈ ဢပျတ်ႈႁဝ်းသူႇယႃႈၵိၼ်လဝ်ႈၼၼ်ႉၼေႃႈ။ ဝူၼ်ႉတူၺ်းလီလီ ပေႃးၵိၼ်လဝ်ႈၼႆ မၼ်းလီႁႃႉ မၼ်းလူင်လိုမ်းပႅတ်ႈမူတ်းဢႃႉ။ တၢင်းၵူဝ်တၢင်းဢၢႆၵေႃႈ ဢမ်ႇမီးယဝ်ႉၼႃႇ။ ၼႂ်းၽြႃးပဵၼ်ၸဝ်ႈႁေႃးမႃး ဢမ်ႇပေႃးလၢတ်ႈၼမ်ဝႃႈ ၵမ်ႈၼမ်ႁဝ်း ပဵၼ်ဢပျတ်ႈ ယွၼ်ႉပိူဝ်ႈတြႃးၵႂႃႇပႅတ်ႈဢႃႉ။ ပေႃးၵႂႃႇၶဝ်ႈတြႃးၵမ်ႇမထၢၼ်းၼႆ ယွင်ႇဝႃႈၼႆ ၵႆႉငိၼ်းၼႆၼႃႇ။ ၶဝ်ႁဝ်းဢမ်ႇႁူႉ တြႃးၼႆႉ မၼ်းႁဵတ်းႁႂ်ႈယွင်ႇၵူၼ်းႁၢႆတူၺ်းဢဝ် မႄႈတႃႇၼႆႉ တၢႆၵႂႃႇၼႂ်းၸွင်ႈၼႆႉ။ မိူဝ်ႈယၢမ်းၼၼ်ႉ မၼ်းပဵၼ်ၵူၼ်းယွင်ႇ တႆးႁူၺ်ႈသွႆးဢေႃႈ မႄႈတႃႇ မႄႈထဝ်ႈတႃႇၼၼ်ႉၼႃႇ ၶိုၼ်ႈႁူၺ်ႈလူင်းလွႆ ၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇလႆႈၼၼ်ႉ မႄႈတႃႇၼၼ်ႉ မၼ်းယွင်ႇၼၼ်ႉ။ ၽိူဝ်ႇၵမ်းလိုၼ်းမႃး ၶဝ်ႈတြႃးတီႈၵမ်ႇမထၢၼ်းမႆႉၼိဝ်ႉႁဝ်းၼႆႉ ဢဝ်ယွင်ႇႁၢႆ ၵျၢင်ႉတြႃးသၽေႃးလႆႈ လေႃးၵီႇၺၢၼ်ႇ လႆႈၶႅၼ်းဝႃႈၼႆ တၢႆၵႂႃႇၼႂ်းတြႃး တၢႆလီလီၼႂ်းၵမ်ႇမထၢၼ်းၼႆႉ ႁၼ်လူးၼေႃႈ။ မၼ်းပဵၼ်ၵူၼ်းယွင်ႇ မိူဝ်ႈယၢမ်းၼၼ်ႉ ႁူဝ်ၸႂ်မၢၼ်ႇၼၼ်ႉၼႃႇ။ ၽိူဝ်ႇမႃးၶဝ်ႈတြႃးၼႆႉ လီၵႂႃႇ ႁဝ်းဢမ်ႇပေႃးလၢတ်ႈယဝ်ႉ။ ၵမ်းၼႆႉ တူၺ်းဢဝ်ထႅင်ႈ ပိုၼ်းၼၢင်းပတႃႇသႃႇလီၼႆႉ ၶႆႈၼႄပွတ်းပွတ်းၵႂႃႇၼေႃႈ မႅၼ်ႈလုၵ်ႈဢွၼ်ႇဢိတ်း။ မိူဝ်ႈၽြႃးပဵၼ်ၸဝ်ႈ မီးတူဝ်မီးၸႂ် ၽြႃးပဵၼ်ၸဝ်ႈ ယူႇသဝ်းၼႂ်းမိူင်းသႃႇဝတ်ႉထိ ၼိူဝ်ၵျွင်းလူင်ၸေႇတဝုၼ်ႇ ၵျွင်းသထေးဢၼႃႇထပိၼ်ႇလုတၢၼ်းဝႆႉ မိူဝ်ႈယၢမ်းၼင်ႇၼၼ် ၼႂ်းမိူင်းသထေး ၼႂ်းမိူင်းသႃႇဝတ်ႉထိၼၼ်ႉ မီးလုၵ်ႈသထေးၵေႃႉၼိုင်ႈ ႁၢင်ႈလီၼႃႇ တၵႃႇႁဝ်းၶဝ်ဝႃႈ မေႃလုမ်းလႃး ၽြႃး တြႃး သင်ႇၶႃႇ ပႃးဝႃႇသၼႃႇ ၵႆႉလူႇၵႆႉတၢၼ်း လၵ်းလႅမ် ထိုင်ဢႃႇယုဢသၢၵ်ႈ 16 17 မႃးယဝ်ႉၼႆ ၽူႈသႃႇပၢၼ်ဢွၼ်ႇပိူၼ်ႈ မီးဝႆႉတီႈၵၼ် သမ်ႉၵႂႃႇႁၵ်ႉမႅၼ်ႈ ၶႃႈၸႂ်ႉၵူၼ်းသွႆ တီႈၼႂ်းႁိူၼ်းၶဝ်ၶိုၼ်းၼႆ တၵႃႇႁဝ်းၶဝ်ဝႃႈ ႁၵ်ႉမႅၼ်ႈ ၶႃႈၸႂ်ႉၵူၼ်းသွႆ ၼႂ်းႁိူၼ်းၶဝ်ၶိုၼ်းသေယဝ်ႉၼႆ လၵ်ႉၵၼ်ဢွၵ်ႇပၢႆႈႁိူၼ်းၵႂႃႇ။ ဢေႃႈ လၵ်ႉၵၼ်ၵႂႃႇယူႇ ၸမ်ဝဵင်း ၸမ်ဝၢၼ်ႈႁေ ၵႂႃႇႁဵတ်းသုမ်ႉဢၼ်ႁေလႄႈ ယူႇမူၼ်ႈၸွမ်းၵၼ် ပီယၢဝ်းၶၢဝ်းႁိုင်မႃးၼႆ ႁႂ်ႈၸူဝ်းယဝ်ႉဢိတ်းၼေႃႈ။ တွင်ႉယႂ်ႇပုမ်လူင်မႃးၼၼ်ႉၼႃႇၼေႃႈ။ ၵမ်းၼႆႉ 9 လိူၼ်ၵေႃႈတဵမ် 10 လိူၼ်ၵေႃႈ သမ်ႇရဵတ်ႉတဵမ်ဢဝ် ၶုၵ်းၸႂ်လႆႈ ပေႃႈမႄႈၶႂ်ႈမိူဝ်းၵိူတ်ႇတၢင်းႁိူၼ်းတၢင်းယေး တီႈမိူင်းသႃႇဝတ်ႉထိၼႆဝႃႈ။ မေးမၼ်းမႆႈၽူဝ်မၼ်း ပီႈဢိူၺ်း မိူဝ်းသူင်ႇၼွင်ႉယိင်း တီႈမိူင်းႁဝ်းပုၼ်ႉၼႆၼႃႇ ႁဝ်းမိူဝ်းၵိူတ်ႇ မိူဝ်းလဵင်ႉလုၵ်ႈတီႈႁိူၼ်းႁဝ်း ၼႂ်းမိူင်းသႃႇဝတ်ႉထိပုၼ်ႉဢိူဝ်ႈၼႆ ၶွင်လၵ်ႉလုၵ်ႈမေးပိူၼ်ႈမႃး တေႁတ်းမိူဝ်းၼေႃႈ။ ၼွင်ႉဢိူၺ်း ပီႈဢမ်ႇႁတ်းမိူဝ်း ၵမ်းပေႃႈမႄႈၼွင်ႉ ဢဝ်ပီႈတၢႆၼႆ သင်သေၼၼ်ႉၼႃႇၼေႃႈ ဢမ်ႇပေႃးလၢတ်ႈၼမ်ဢေႃႈ။ မၼ်းၵေႃႈ ဢမ်ႇထွမ်ႇၵႂၢမ်းၽူဝ် ၽူဝ်ၵေႃႈဢမ်ႇမိူဝ်းသူင်ႇ မၼ်းၵေႃႈလၵ်ႉဢွၵ်ႇႁိူၼ်းမႃး မႃးၽႅဝ်ၵၢင်တၢင်း ၽူဝ်ၵေႃႈလမ်းမႃးၸွမ်းႁႃ ဢဝ်မႃးၵိူတ်ႇပႅတ်ႈၸွမ်းတၢင်းၵေႃႉႁဝ်းၼႃႇ လုၵ်ႈၸၢႆးဢွၼ်ႇ ၶိုၼ်းၶျေႃးၶေးဢဝ်မိူဝ်းၵႂႃႇၶိုၼ်းတီႈဝၢၼ်ႈတီႈႁိူၼ်းၶဝ်ၶိုၼ်းႁေ ႁိုင်ႁိုင်မႃး မီးထႅင်ႈဢဝ်ႁေၼႃႇ ပုမ်ယႂ်ႇတွင်ႉလူင်မႃးထႅင်ႈဢဝ်ၼႆ မိူၼ်ၸိူင်ႉၵေႃႉၵမ်းၼႆႉ တၢင်းၶႂ်ႈမိူဝ်းၵိူတ်ႇတၢင်းႁိူၼ်းတၢင်းယေးထႅင်ႈဢဝ် ၽူဝ်မၼ်းဢမ်ႇမီးႁိူၼ်း ၽူဝ်မၼ်းၵႂႃႇႁႃၽိုၼ်း မၼ်းၵေႃႈ တင်းလုၵ်ႈၸၢႆးဢွၼ်ႇမၼ်းႁေၼႆ ဢွၵ်ႇႁိူၼ်းၵႂႃႇထႅင်ႈဢေႃႈ။ တေမႃးတၢင်းမိူင်းသႃႇဝတ်ႉထိ မႃးသူးတီႈပေႃႈတီႈမႄႈ ၶုၵ်းၸႂ်လႆႈပေႃႈမႄႈၼႃႇ။ ပေႃးဝႃႈတေၵိူတ်ႇလုၵ်ႈၼႆႉၵေႃႈ ငၢႆႈငၢႆႈဝႃႈ ဢမ်ႇတၼ်းၽႅဝ်တီႈမိူင်းသႃႇဝတ်ႉထိ ၽူဝ်ၵႂႃႇႁႃၽိုၼ်းမႃး မႃးႁႃၶဝ်မႄႈလုၵ်ႈမီးဢေႃႈ ဝႃႈမႃးလၵ်ႉမိူဝ်းထႅင်ႈဢေႃႈၼႆၼႆ လမ်းၵႂႃႇၸွမ်းႁႃထႅင်ႈ တၵႃႇႁဝ်းၶဝ်ဝႃႈ လမ်းၶိုတ်းလီလီ ၽိူဝ်ႇမႃးၽႅဝ်ၵၢင်ထိူၼ်ႇဢေႃႈၼႆ ၵၢင်ဝၼ်းၵေႃႈ တူၵ်းလပ်းသိင်ႇၽိုတ်ႉမိုတ်ႈ ၽူၼ်လူင်လူမ်းလူင် ပႃးၼႃႇ တွင်ႉၵေႃႈၵႅၼ်ႇၼႆ တေၵိူတ်ႇလုၵ်ႈလႄႈလႄႈ ၸႂ်ႉၽူဝ်ၵႂႃႇႁႃၶႄႁႃၽိုၼ်း ၽူဝ်ၵႂႃႇႁႃၺႃးတီႈလွၼ်ပူၵ်ႇယဝ်ႉ ႁိုဝ် ပတ်ႉဢဝ်ငူးႁဝ်ႇသၵ်းတၢႆၵႂႃႇယဝ်ႉ။ ၽူဝ်တၢႆ မေးၵေႃႈပႂ်ႉ ႁိုဝ်ၵေႃႈဢမ်ႇပႂ်ႉ ၵေႃႈပေႃးၵိူတ်ႇလုၵ်ႈဢွၼ်ႇ ပေႃးၵိူတ်ႇယဝ်ႉ ႁွပ်ႇၵေႃႈႁွပ်ႇ ဢၼ်တိဝ်ၵေႃႈတိဝ် ၵႂႃႇႁႃၶႆႈၸွမ်းၸဝ်ႈၽူဝ်မၼ်း ၽိူဝ်ႇၽႃႉပၢင်ႇမိူင်းလႅင်း ၵႂႃႇႁႃၶႆႈၺႃး ၽူဝ်တၢႆပႅတ်ႈယဝ်ႉၼေႃႈ ပဵၼ်ပရိတေႇဝ ႁွင်ႉႁႆႈ ပဵၼ်တၢင်းပူႇတၢင်းမႆႈယဝ်ႉ။ တုၵ်ႉၶၸႂ်ယဝ်ႉ ၼၢင်းယိင်းၵိူဝ်းလီၸဝ်ႈၽူဝ်ၼႆႉၼေႃႈ တီႈပိုင်ႈတီႈဢိင် မီးလူးႁႆႈယဝ်ႉ။ ၵမ်းၼႆႉၵေႃႈ လႆႈမိူဝ်းၸူး ပေႃႈၵဝ်မႄႈၵဝ် ပီႈဢၢႆႈၵဝ် တီႈမိူင်းသႃႇဝတ်ႉထိၵႂႃႇၼႆ ႁိူဝ်ႉၵေႃႈႁိူဝ်ႉၼေႃႈ လိူတ်ႈၵေႃႈဢွၵ်ႇႁႂ်ႈၼႆ မႄႈလုၵ်ႈဢွၼ်ႇၼႃႇၼႃႇ။ ၵမ်းၼႆႉ တိဝ်ဢဝ်လုၵ်ႈ ၸုင်ဢဝ်ၶႅၼ်လုၵ်ႈၸၢႆးမၼ်းႁေ ႁွပ်ႇဢဝ်တင်းလုၵ်ႈလႅင်လႅင်မၼ်းႁေ မႃးႁွတ်ႈတီႈၽင်ႇၼမ်ႉမႄႈ ယွၼ်ႉပိူဝ်ႈၽူၼ်မႃးၼႆ ၼမ်ႉၼႆႉၼွင်း ပေႃးတေႁွပ်ႇၵႂႃႇတင်းသွင်ၵေႃႉၼႆ ႁမ်ႉတေဢမ်ႇဢႅပ်ႇပႄႉတေလွင်ႈၼႆ ၶျေႃးဢဝ်လုၵ်ႈၸၢႆးမၼ်း လုၵ်ႈၸၢႆးဢိူၺ်း ပႂ်ႉတၢင်းၽင်ႇၼႆႉၼႃႇမႄႈ ၸၢႆးပႂ်ႉၼႆႉၼႃႇ မႄႈတေဢဝ် ၼွင်ႉဢွၼ်ႇၵဝ်ႇဝႆႉၽင်ႇၽၢႆႇပုၼ်ႉသေ တေမႃးႁပ်ႉလုၵ်ႈၸၢႆးၵဝ်ၶိုၼ်းၼႃႈ ယႃႇပေၵႂႃႇလႂ်ၼႃႈၼႆ သင်ႇလုၵ်ႈၸၢႆးမၼ်းၸိူင်ႉၼႆ။ ၵမ်းၼႆႉ ၶွပ်ႇဝႃႈ လုၵ်ႈလႅင်မၼ်းၼႆႉ ၶၢမ်ႈၼမ်ႉဝၢင်းဝႃႇတၵ်ႉၵႃႇၶဝ် ၵႂႃႇၸႃႉဝႆႉၼႂ်းၵွင်သၢႆးႁေ ၶိုၼ်းလူင်းၼမ်ႉမႃးႁိုဝ် ယူႇၼူၵ်ႉႁုင်ႉလူင်တူဝ်မၼ်း ထၢင်ႇဝႃႈၵွၼ်ႈၼိူဝ်ႉဝႃႈ လႅင်ၸိူင်ႉႁိုဝ် ဝိၼ်လူင်းမႃး မႃးသိတ်ႉဢဝ် ၵၢပ်ႈဢဝ် ၺၢပ်ႈဢဝ် လုၵ်ႈၸၢႆးဢွၼ်ႇၼၼ်ႉ ဝိၼ်လူင်းၶိုၼ်ႈၼႂ်းၵၢင်ႁၢဝ်။ ဢၼ်ပဵၼ်ၼၢင်းပတႃႇသႃႇလီႇၼႆႉ တူၵ်းမိုဝ်းလိုပ်ႈၼူၵ်ႉၵၼ်ၼႃႇ တူၵ်းမိုဝ်းလိုပ်ႈၼူၵ်ႉၵေႃႈ ၼူၵ်ႉၼႆႉဢမ်ႇပွႆႇ။ ဢၢႆႈၸၢႆးဢွၼ်ႇယူႇၽင်ႇၽၢႆႇပုၼ်ႉ ထၢင်ႇမႄႈမၼ်းႁွင်ႉဢႃႈ တၵႃႇၶဝ်ဝႃႈ လီလႆႈသင်ႇဝေႇတၼႃႇ။ ထၢင်ႇမႄႈမၼ်းႁွင်ႉ ဢၢႆႈၵၢၼ်းယုင်ႇၵၢၼ်းယၢင်ႇ လူင်းၼမ်ႉမႃး ဢဝ်ၼမ်ႉလွင်ႈဝႃႈပႅတ်ႈႁေ ၼမ်ႉဢဝ်ၼွင်းလွင်ႈဝႃႈ တၢႆၵႂႃႇပႅတ်ႈဢႃႈ။ ၼႆႉၵေႃႈ ပဵၼ်ၼမ်ႉႁူၼမ်ႉတႃထႅင်ႈဢေႃႈ။ သေႃးၵပရိတေႇဝ ပႆႇယွင်ႇ တၵႃႇၶဝ်ဝႃႈၼေႃႈ ၼၢင်းပတႃႇသႃႇလီႇၼႆႉ ၵမ်းၼႆႉ ၽူဝ်ၵေႃႈတၢႆ လုၵ်ႈၸၢႆးႁၵ်ႉ သွင်ၵေႃႉၵေႃႈတၢႆ ၵမ်းလိုၼ်းသုတ်းမႃး ဢဝ်ၶဝ်ႈမိူဝ်းၼႂ်းမိူင်းသႃႇဝတ်ႉထိ မိူဝ်းၺႃးဢၢႆႈပုင်ႇၼႃးၵေႃႉႁေ ထၢမ်လိုၼ်းပေႃႈမႄႈပီႈဢၢႆႈမၼ်း ပေႃႈလုင်း ပေႃႈမႄႈၶႃႈ ၵေႃႉၼႆႉၵေႃႉၼႆႉ ၸွင်ႇႁူႉၸၵ်းႁႂ်ႈလၢတ်ႈၼႄၸိုဝ်ႈပေႃႈမႄႈမၼ်း။ ၵမ်းၼႆႉ ပုင်ႇၼၢင်းၵေႃႈ တိုၵ်ႉၵႂႃႇ ပႃႇၸႃႉသၢင်းၶျူဝ်ႇ ၵႂႃႇ ဢၼ်ၼႆႉ ၵႂႃႇမႃႇသႃႇ ဢၼ်ပဵၼ်ပေႃႈမႄႈပီႈဢၢႆႈမၼ်းမႃးဝႆႉ။ ၼၢင်းလုၵ်ႉလႂ်မႃးၼႆဝႃႈ ၼၢင်းပႆႇႁူႉဝႃႈၼႆ ၼၼ်ႉဢမ်ႇႁၼ်ၼႆ ၵွၼ်းၾႆးတိုၵ်ႉလုၵ်ႉယူႇၼႃႇၼႆ။ ဢၼ်ပဵၼ်ပေႃႈမႄႈၼၢင်းပီႈဢၢႆႈၼၢင်းၼႆႉ လုင်းႁူႉၸၵ်း မိူဝ်ႈဝႃးၼႆႉ ၽူၼ်လူင်လူမ်းလူင်ႁႅင်းၼႃႇလႄႈ ပတ်ႉဢဝ်ႁိူၼ်းၼႆႉ ၵူၼ်ႇဝႆႉလႄႈ တၢႆပႅတ်ႈတင်းသၢမ်ၵေႃႉယဝ်ႉၼႆ။ ၼၼ်ႉ တေႃႈလဵဝ် ပိူၼ်ႈတိုၵ်ႉၽဝ်ၾႆးမၼ်းယူႇၼႆ။ ပေႃးလႆႈငိၼ်းလုင်းပုင်ႇၼၢင်းလၢတ်ႈၼႆၵေႃႈ ဢဝ်လိုမ်းတူဝ်ၵႂႃႇဝႆႉလႄႈ ဢဝ်ယွင်ႇၵႂႃႇပႅတ်ႈၵမ်းလဵဝ် တၵႃႇၶဝ်ဝႃႈ။ ၼႆႉမီးတႄႉၼႆၼႃႇ လၢတ်ႈပွတ်းပွတ်းၼႃႇ။ ၼႆႉမၼ်းဢမ်ႇပႆႇႁဵတ်းၵၢၼ်တြႃးလႄႈ ဢဝ်ယွင်ႇၵႂႃႇ ယွၼ်ႉပိူဝ်ႈဢမ်ႇပႆႇမေႃဝႆႉၸႂ်ၼႆ ဢဝ်ယွင်ႇၵႂႃႇပႅတ်ႈမူတ်းဢႃႈ။ ပေႃႈတၢႆ မႄႈတၢႆ ပီႈဢၢႆႈတၢႆ ၽူဝ်တၢႆ လုၵ်ႈသွင်ၵေႃႉတၢႆပႅတ်ႈမူတ်း ဝၼ်းလဵဝ်လႆႈၶိုၼ်းၼႆ တၵႃႇၶဝ်ဝႃႈ။ ၵမ်းၼႆႉ ၶူဝ်းလဵင်းၵေႃႈဢမ်ႇတၵ်းတူဝ် ယွင်ႇဢႅၼ်ႇၶဝ်ႈၸူႇ ႁွင်ႉၸွမ်းၸူႇၵႂၢင်ႈ ၵၢင်ဝၼ်းၵၢင်ဝဵင်းၼႆ မီးဝၼ်းၼိုင်ႈ ၽြႃးပဵၼ်ၸဝ်ႈလုၵ်ႉမႃးတဵမ်ၸဝ်ႉသေလႄႈ ဢဝ်တင်းသပ်ႉပိၺ်ႇၺုတၺၢၼ်ႇ တေႃႇႁႂ်ႈတူၺ်းၼႂ်းသၸ်ႉၸဝႃႇလႃႇၼႆႉ။ မိူဝ်ႈၼႆႉၵေႃႈ တေထုၵ်ႇၶျွတ်ႈဝေႇၼေႇယသတ်ႉတဝႃႇ ပုၵ်ႉၵူဝ်ႇၵေႃႉလႂ် မီးဝႆႉၸိူဝ်ႉမၵ်ႉၸိူဝ်ႉၽူဝ်ႇ ပုၵ်ႉၵူဝ်ႇၵေႃႉလႂ် မီးၵုသူဝ်ႇပႃႇရမီႇ ထုၵ်ႇလႆႈၶျွတ်ႈဢဝ်ၽႂ်လႂ်ၼႆ ဢဝ်သပ်ႉပိၺ်ႇၺုတၺၢၼ်ႇ တေႃႇႁႂ်ႈတူၺ်း။ တူၺ်းၵႂႃႇတူၺ်းမႃးယဝ်ႉ ၵႂႃႇႁၼ်မႅၼ်ႈၼၢင်းပတႃႇသႃႇလီႇၼႆႉ ယွင်ႇယွင်ႇဝႃႈဝႃႈသေလႄႈ ၵူၺ်းၵႃႈ တီႈပိုင်ႈဢိင်ဢမ်ႇမီး။ ၼၢင်းပတႃႇသႃႇလီႇၼႆႉ မီးဝႆႉၸိူဝ်ႉမၵ်ႉၸိူဝ်ႉၽူဝ်ႇ ၵုသူဝ်ႇပႃႇရမီႇ ၸၢတ်ႈၵွၼ်ႇဝၼ်းလင်လႄႈ ၵျၢင်ႉၵမ်တြႃးဝႆႉၼႆလႄႈ လိူဝ်သေၵဝ် ၽြႃးပဵၼ်ၸဝ်ႈ မၼ်းဢမ်ႇမီးတီႈပိုင်ႈတီႈဢိင်သင်ဢေႃႈၼႆ ၽြႃးပဵၼ်ၸဝ်ႈသင်ႇဢေႃႈ သင်ႇတိၵ်ႉထၢၼ်ႇတီႈၼႂ်းၸႂ် ပွႆႇတၶူဝ်းသေၵႂႃႇ ၵူၺ်းႁွင်ႉဢဝ်မႃး ၼၢင်းပတႃႇသႃႇလီႇ ႁႂ်ႈမႃးတၢင်းၵျွင်း။ ၽွင်းယၢမ်းၼၼ်ႉ တီႈၵျွင်းၼၼ်ႉ ၶုၼ်ၶဝ် ၶုၼ်ႁေႃၶမ်း သထေးၶဝ် ရႁၢၼ်းၶဝ် သင်ႇၶႃႇၶဝ် ၸဝ်ႈၵူၼ်းႁိူၼ်းၵူၼ်းၼႆႉ ပႂ်ႉထွမ်ႇတြႃးၽြႃးပဵၼ်ၸဝ်ႈ ပဵၼ်ပၢင်တြႃးဝႆႉ ၼိူဝ်ၵျွင်းၸေႇတပုၼ်ႇၼၼ်ႉၼေႃႈ။ ၼၢင်းပတႃႇသႃႇလီႇၵေႃႈ ယွင်ႇယွင်ႇဝႃႈဝႃႈ ၶဝ်ႈဝၢင်းၵျွင်းမႃး မႃးတီႈပရိသတ်ႈ ပိူၼ်ႈတေထွမ်ႇတြႃး။ ၵမ်းၼႆႉ ပိူၼ်ႈႁၼ်မၼ်းမႃးၼႆ ယွၼ်ႉပိူဝ်ႈဢမ်ႇၼုင်ႈၶူဝ်း ပဵၼ်ၵူၼ်းယွင်ႇၼႆလႄႈ ပိူၼ်ႈၵေႃႈဢမ်ႇပၼ်ၶဝ်ႈ။ ၼၢင်းယွင်ႇ ယႃႇပေၶဝ်ႈမႃးၼႆ ပိူၼ်ႈလိုပ်ႈမၼ်း။ ၽြႃးပဵၼ်ၸဝ်ႈယိၼ်းသေ တၵႃႇၶဝ်တင်းမူတ်းတင်းသဵင်ႈ ယႃႇပေလိုပ်ႈမၼ်း၊ ၵဝ်ၸဝ်ႈႁွင်ႉမႃးၼၼ်ႉ ၼွင်ႉယိင်းၵဝ် လုၵ်ႈယိင်းၵဝ် ပၼ်မၼ်းၶဝ်ႈမႃးသေလႄႈၼႆ ပိူၼ်ႈၵေႃႈပွႆႇမၼ်းၶဝ်ႈမႃး မႃးယူႇၼႂ်းၵႄႈၵၢင်ပိူၼ်ႈယဝ်ႉ။ သူၽႅဝ်ၵေႃႈႁႆႈ ၵမ်းၼႆႉ ၽြႃးပဵၼ်ၸဝ်ႈ ပၼ်ဢမႃႇသတိတြႃးမၼ်း ၼွင်ႉယိင်းၵဝ် ၼၢင်းပတႃႇသႃႇလီႇ လုၵ်ႈယိင်းၵဝ် ယႃႇပေႁႆႈ ဝႆႉသတိလႄႈၼႆ။ ပေႃးလႆႈငိၼ်းသဵင်ၽြႃး တြႃးၽြႃးပဵၼ်ၸဝ်ႈ ႁေႃးပၼ်ပွတ်းပွတ်း တွၼ်ႈၼၼ်ႉ မွၵ်ႈၵၼ်ၼႆႉ ဢဝ်ယွင်ႇမၼ်းႁၢႆၵႂႃႇ တၵႃႇၶဝ်ဝႃႈၼေႃႈ။ ဢဝ်ယွင်ႇမၼ်းႁၢႆၵႂႃႇသေယဝ်ႉၼႆ ၼႅတ်ႈၼင်ႈလူင်းၵမ်းလဵဝ် မၼ်းၼုင်ႈၶူဝ်းၼႃႇၼေႃႈ လီဢၢႆပိူၼ်ႈ။ ၵမ်းၼႆႉ ပုင်ႇၼႃးၵလႃးၼႃႇ ဢၼ်ပိူၼ်ႈဝႆပွတ်းၼိူဝ်ၼၼ်ႉ ဢဝ်ယိုၼ်ႈပၼ်မၼ်း ဢဝ်ထိုမ်ပၼ်မၼ်းၵေႃႈ ဢဝ်ႁူမ်ႇဢဝ်တူင်း ဢဝ်ဝႆသေ ယုၵ်ႉမိုဝ်းဝႆႈသႃႇ ၽြႃးပဵၼ်ၸဝ်ႈတီႈၶႃႈ ဢီးလူၶႃႈ တၵႃႇမသေၵမ်း ၶႅၼ်းတေႃႈ ႁႂ်ႈၽြႃးပဵၼ်ၸဝ်ႈ ႁႂ်ႈပဵၼ်တီႈပိုင်ႈဢိင်ၶႃႈၼၢင်းသေၵမ်း။ ၶႃႈၼၢင်းၼႆႉ တုၵ်ႉၶၼႃႇ ပေႃႈတၢႆ မႄႈတၢႆ ပီႈဢၢႆႈတၢႆ ၽူဝ်ၵေႃႈတၢႆ လုၵ်ႈၸၢႆးသွင်ၵေႃႉၵေႃႈတၢႆတီႈၶႃႈ။ ၶႃႈၼၢင်းၼႆႉ တုၵ်ႉၶမႆႈၸႂ်ၶီၸႂ်ၼႃႇ ၶႅၼ်းတေႃႈ ၽြႃးပဵၼ်ၸဝ်ႈ ဢဝ်ၶႃႈၼၢင်းႁႂ်ႈပဵၼ်တီႈ လုၵ်ႈၼွင်ႉတပႄး ႁႂ်ႈၶႃႈၼၢင်းလႆႈပိုင်ႈဢိင်ၽြႃးပဵၼ်ၸဝ်ႈသေၵမ်းတီႈၶႃႈၼႆ။ ၽြႃးပဵၼ်ၸဝ်ႈၵေႃႈ သင်ႇႁေႃးပၼ်တြႃးမၼ်း လုၵ်ႈယိင်းၵဝ် ၼွင်ႉယိင်းၵဝ် ၼၢင်းပတႃႇသႃႇလီႇ ၵဝ်ၽြႃးပဵၼ်ၸဝ်ႈ ပဵၼ်တီႈပိုင်ႈဢိင်လုၵ်ႈယိင်းၵဝ်ယဝ်ႉ။ ဢဝ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ယႃႇပေၶီၸႂ် ယႃႇပေမႆႈၸႂ်ၼႃႇၼႆ ႁေႃးပၼ်တြႃး တၢင်ႇၸိူဝ်ႉတၢင်ႇပိူင် ၼမ်ၼႃႇၼေႃႈ။ ႁဝ်းဢမ်ႇပေႃးလၢတ်ႈယၢဝ်းၶၢဝ်းၵေႃႈ ဢမ်ႇပေႃးၶႂ်ႈမီးဢႃႈၼႃႇ။ ၵမ်းလိုၼ်းသုတ်းမႃး လႆႈတူၺ်းလႆႈထွမ်ႇတြႃးၽြႃးပဵၼ်ၸဝ်ႈသေ ပရိတေႇဝသေႃးၵ လွင်ႈၶီၸႂ်မႆႈၸႂ်မၼ်းၵေႃႈ ၵၢင်ႉယၢၼ်ဝႆႉ ၸႂ်ၵတ်းယဵၼ် တူဝ်ၵတ်းယဵၼ်မႃးသေ ယွၼ်းႁဵတ်းပဵၼ်ၽိၵ်ႉၶုၼီႇမႃး ႁဵတ်းရႁၢၼ်းၼၢင်းယိင်းသေ ၵျၢင်ႉၵမ်ဝိပသ်သၼႃႇ ၽႃႇဝၼႃႇတြႃးၼၼ်ႉ တူၵ်းပဵၼ်သေႃးတႃႇပၼ်ႇ မိူဝ်ႈသုၵ်ႈတိၼ် ဢဝ်ၵွၵ်းၼမ်ႉ တွင်ႈႁႂ်ႈတီႈတိၼ်သၢမ်ၵမ်းသေ တူၵ်းပဵၼ်သေႃးတႃႇပၼ်ႇ။ ဝၢႆးၼႆႉ ၽြႃးပဵၼ်ၸဝ်ႈ သိုပ်ႇႁေႃးပၼ်တြႃးထႅင်ႈႁေ တေႃႇပေႃးပဵၼ်ရႁၢၼ်းတႃႇၵႂႃႇ။ ၼႆႉႁဝ်းၶႂ်ႈဝႃႈႁိုဝ်ၼႆ ယွၼ်ႉပိူဝ်ႈတြႃးလႄႈ ဢဝ်ယွင်ႇမၼ်းႁၢႆလၢႆၵႂႃႇလႄႈ လႆႈလီလႆႈပဵၼ် လႆႈၵတ်းလႆႈယဵၼ် ပူပ်ႉထူပ်းႁၼ်မၵ်ႉၽူဝ်ႇၼိပ်ႉပၢၼ်ႇၵႂႃႇ။ ၵွပ်ႈပိူဝ်ႈၼႆ ႁဝ်းယႃႇပေၵူဝ်ပဵၼ်ယွင်ႇဝႃႈ တြႃးၼႆႉ မၼ်းႁဵတ်းႁႂ်ႈၵူၼ်းယွင်ႇ တြႃးၼႆႉ မၼ်းႁဵတ်းႁႂ်ႈယွင်ႇၵူၼ်းႁၢႆၵူၺ်းၼႆ ဢွၼ်ၵၼ်ယုမ်ႇယမ်ၵၼ်သေၵမ်း။ ၵမ်းၼႆႉ တႃႇလႆႈတြႃးမၢႆသၢမ်ၼႆႉသမ်ႉ ပေႃးဝႃႈဢမ်ႇၵူဝ်ပဵၼ် လွင်ႈယွင်ႇဝႃႈသေ မၢႆသၢမ်ၼႆႉသမ်ႉ ပေႃးဢမ်ႇၵူဝ်တၢႆ ပေႃးႁဵတ်းၵၢၼ်ဝိပသ်သၼႃႇ ၽႃႇဝၼႃႇတြႃး ပေႃးဢမ်ႇၵူဝ်တၢႆ တေလႆႈတြႃးယဝ်ႉ။ တၢႆၼႆႉတႄႉ ၽႂ်ၵေႃႈဢမ်ႇၵူဝ်တၵ်ႉၵႃႇ ၶဝ်ဝႃႈ ၵူဝ်ဢမ်ႇမေႃတၢႆၼႃႇ ၵူဝ်လႆႈတၢႆၼႂ်းလေႃးၽ တေႃးသ မေႃးႁ ၵူဝ်လႆႈတၢႆၵွင်ႈၵွင်ႈ လိုမ်းႁၢင်ႈလိုမ်းတူဝ်ၼႆႉၼႃႇ။ ပေႃးတၢႆၼႂ်းလေႃးၽ တေႃးသ မေႃးႁၵေႃႈ တူၵ်းၼရၵ ပိတႃႇ ဢသူႇရၵႄႇ တေလႆႈသၢၼ်ၵမ်းလဵဝ်ယဝ်ႉ လီၵူဝ်ၼႃႇ။ ၵူဝ်ဢမ်ႇတၼ်းလႆႈတြႃးလႄႈ တၢႆပႅတ်ႈၵူၺ်း တၵႃႇၶဝ်ဝႃႈ ယႃႇပေၵူဝ်တၢႆ။ ပေႃးတၢႆၼႂ်းတြႃးၼႆႉ ဢမ်ႇလႆႈတူၵ်းၼရၵ ပိတႃႇ ဢသူႇရၵႄႇ တေလႆႈသၢၼ်။ ပေႃးတၢႆၼႂ်းတြႃးၼႆႉ တိုၼ်းတေၵႂႃႇၽွတ်ႈထိုင်တီႈမိူင်းၽီ တိုၼ်းတေလႆႈတြႃးပႃးလူးၵွၼ်ႇယဝ်ႉ။ ၵွပ်ႈပိူဝ်ႈၼႆ တႃႇလႆႈတြႃးၼႆႉ မီးသၢမ်ပိူင်။ ယႃႇပေၵူဝ်လွင်ႈယၢပ်ႇၽိုတ်ႇၶၢၼ်ၸႂ်ပိူင်ၼိုင်ႈ၊ ယႃႇပေၵူဝ်လွင်ႈပဵၼ်ယွင်ႇဝႃႈပိူင်ၼိုင်ႈ၊ ယႃႇပေၵူဝ်လွင်ႈတၢင်းတၢႆပိူင်ၼိုင်ႈၼႆ။ မိူဝ်ႈၼႆႉ လႆႈသႂ်ႇပၼ်ၸိုဝ်ႈႁူဝ်ၶေႃႈတြႃးဝႃႈ ယႃႇပေၵူဝ် ႁႂ်ႈႁူႉတူဝ်ၼႆ ပွတ်းပွတ်းတွၼ်ႈတွၼ်ႈၼေႃႈ။ တႃႇတေဢဝ်ႁဝ်းဢွၵ်ႇပူၼ်ႉမူၼ်ႉလွတ်ႈ ငရၢႆးပိတႃႇ ဢသူႇရၵႄႇ တရိတ်ႉသၢၼ်ႇၼႆႉ မီးတြႃးဝႆႉ။ ပိူၼ်ႈဝႃႈတြႃး ႁဝ်းၵေႃႈဝႃႈတြႃး။ လွတ်ႈၼႂ်းၵႃႇထႃႇပႃႇလိ ထႅင်ႈပုၵ်ႈၵေႃႈ သိမ်းပၢင်တြႃးႁဝ်းဝႃႈၼေႃႈ။ သတုတု ဢပႃႇယေႇတု ဝုတ်ႉတတုၵ်ႉၶေႇတု ၸ သတုတု ဢပႃႇယေႇတု ဝုတ်ႉတတုၵ်ႉၶေႇတု ၸ ဢပတမ်ႇမၼေႇ ၵတွႃႇ တႃႇရေႇတိတိ ထမ်ႇမေႃး ယေႃး တပႃႇဝေႃး ဢၸိၼ်ႇတပေႃး တယႃႇတိ သတုတု လေးပါးကုန်သော ဢပႃႇယေႇတု အပယ်ပုံတို့၌၎င်း၊ ဝုတ်ႉတတုၵ်ႉၶေႇတု ၸ ဝူၼ်ႉဆင်းရဲဒုက္ခတို့၌၎င်း၊ ဢပတမ်ႇမၼေႇ မကျရောက်သည်တို့ကို ၵတွႃႇပြု၍ တႃႇရေႇတိတိ လူနတ်နိဗ္ဗာန် သုံးတန် ရောက်အောင် ပို့ဆောင်တတ်သည် ဣတိ သတ္တမႃႇ ထိုကြောင့် သော သဘာဝေႃး ထိုသဘောတရားသည် ထမ်ႇမေႃး ထမ်ႇမမည်။ တေလႆႈယုမ်ႇယမ်မၼ်းၼေႃႈ။ ပိူၼ်ႈဝႃႈတြႃး ႁဝ်းဝႃႈတြႃး။ တြႃးၼႆႉ မၼ်းမီးသၽေႃးၸိူင်ႉႁိုဝ် ပေႃးၸၢင်ႈဢဝ်ဝိပသ်သၼႃႇ ၽႃႇဝၼႃႇတြႃးၼႆၵေႃႈ သၽေႃးတြႃး ပရမတ်ႉထသၽႃႇဝ သၽေႃးတြႃး ယထႃႇၽူႇတၺၢၼ်ႇတြႃး ဢၼ်ၸရၼ်ႇမၼ်ႇ ႁဝ်းတေၶူပ်းထူပ်းႁၼ်တီႈၼႂ်းတူဝ်ၼႂ်းၸႂ်ႁဝ်းသေ တေလႆႈယုမ်ႇယမ်တြႃးမႃး။ တြႃးဢၼ်ႁဝ်းၵျၢင်ႉၵမ် ဝိပသ်သၼႃႇ ၽႃႇဝၼႃႇတြႃးၼၼ်ႉ ငရၢႆး ပိတ်ႉတႃႇ ဢသူႇရၵႄႇ တိရိတ်ႉသၢၼ်ႇ ဢပႄႇသီႇၶူင်းလႄႈသင်၊ ၵၢႆပဵၼ်ဝတ်ႉတုၵ်ႉၶ တူဝ်ဝတ်ႉတုၵ်ႉၶၸႂ်လႄႈသင်၊ ဢပတမ်ႇမၼေႇ ယႃႇပေႁႂ်ႈလႆႈတူၵ်းၽွတ်ႈထိုင်ၼၼ်ႉ ၵတွႃႇၼႆႉ တြႃးၼႆႉ တြႃးပဵၼ်လွင်ႈလီၶျွတ်ႈၵူၼ်းၽီပူၼ်ႉ ၵူၼ်းၼႆႉ မၼ်းတေဢဝ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈယဝ်ႉ။ ဢိတိ သတ္တမႃႇ ၵွပ်ႈပိူဝ်ႈမီးၸိူင်ႉၼင်ႇၼႆလႄႈ တႃႇရေႇတိတိ မိူင်းၵူၼ်းၵတ်းယဵၼ် မိူင်းၽီၵတ်းယဵၼ် မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ မၼ်းတေႁွပ်ႇယွင်ႈဢဝ်ႁဝ်းပႃးမိူဝ်း ႁွတ်ႈပွင်ႇၽႅဝ်ထိုင်ယဝ်ႉ။ တေႃႇသၽႃႇဝ ဢၼ်ပဵၼ်သၽေႃးတြႃးၼၼ်ႉ ထမ်ႇမေႃး ထမ်ႇမမီႇဢီႇ ၼၼ်ႉၼႆႉ တေလႆႈယုမ်ႇယမ်မၼ်းၼေႃႈ။ ၵမ်းလိုၼ်းသုတ်းမႃးတႄႉၵေႃႈ တြႃးပဵၼ်လွင်ႈလီၶျွတ်ႈၵူၼ်းၽီပူၼ်ႉဝူဝ်း တႃႇၼ သီႇလ ႁႄ ၽႃႇဝၼႃႇတြႃးသေၼႆႉ ဢွၼ်ၵၼ်ၶတ်းၸႂ်ၽႄႈတိူၼ်းၼႃႈၵၢၼ်တြႃးၵႂႃႇ။ တႃႇလႆႈတြႃးၼႆႉ ပေႃးဢမ်ႇၵူဝ်သၢမ်ၵူဝ်ၼႆႉ တေလႆႈယဝ်ႉၼႆ ဢွၼ်ၵၼ်ဢဝ်ယေႃးၼိသေႃးမၼသိၵႃႇရ သႂ်ႇၸႂ်သေလႄႈ ယႃႇပေလူင်လိုမ်းၽြႃးတြႃးသင်ႇၶႃႇ၊ ယႃႇပေလူင်လိုမ်းတႃႇၼ သီႇလ ၽႃႇဝၼႃႇ၊ ယႃႇပေၵူဝ် ႁႂ်ႈႁူႉတူဝ်ၼႆ သုတ်းတီႈၼႆႈၼေႃႈ။ ၵမ်းလိုၼ်းသုတ်း ယွၼ်းသူးပၼ် သုၶိတႃႇႁေႃးထ တုၵ်ႉၶမုၵ်ႉသထ သုၶိတႃႇႁေႃးထ။ ႁႂ်ႈဢၼ်ၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇဝႃႇလိင်ႇတႃႉလႄႈ မႄႈသႄႉသုၸႃႇတႃႇ မူႇၸုမ်းပီႈၼွင်ႉ ၸႂ်ၵမ်ႇမထၢၼ်း ဝဵင်းမိူင်းတူၼ်ႁဝ်းၶဝ်တင်းသဵင်ႈလႄႈ ပီႈၼွင်ႉပွၵ်ႉၵၢင် ပီႈၼွင်ႉပွၵ်ႉတူဝ်ၶဝ် တၵႃႇႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇ ၵႂႃႇဝၼ်းတၢင်းမိူဝ်းၼႃႈ ၵူႈၶိင်ႇၵူႈသူဝ်ႈၵူႈၶၢဝ်းယၢမ်းသေလႄႈ ၵႃႈႁႂ်ႈယူႇလီသုင်ဝၢၼ် ႁႂ်ႈယူႇလီၵိၼ်ဝၢၼ် ဢွၼ်ၵၼ်ႁဵတ်းၵၢၼ် ၽၢႆႇလေႃးၵၵေႃႈ ႁႂ်ႈၶိုၼ်ႈႁဵတ်းၵၢၼ် ၽၢႆႇထမ်ႇမတြႃး ပွၵ်ႈတေမႃး ႁႂ်ႈမႂ်ႇသုင်မိူၼ်ၵၼ် လွင်ႈၵတ်းယဵၼ်သၢမ်ပိူင် ဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ်ၵူၼ်းၵတ်းယဵၼ် ၽီၵတ်းယဵၼ် မၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ် ႁႂ်ႈပဵၼ်မႃး သိုဝ်ႈၼႃႈတၢင်းတႃ ၵူႈၽဝၵူႈၸၢတ်ႈသေၵမ်း။ တုၵ်ႉၶမုၵ်ႉသထ တေႇၸၽဝၸၢတ်ႈၼႆႉ တေႃႇထိုင်ၵမ်းလိုၼ်းသုတ်း ၼမ်ႉတွၼ်းၽွၼ်းလီ ၵုသူဝ်ႇ ဢၼ်ႁဝ်းႁူမ်ႈၵၼ် လႆႈသႂ်ႇၵၼ် လႆႈလူႇလႆႈတၢၼ်း တႃႇၼ ဢၼ်ႁဝ်းလႆႈပႂ်ႉပႃးဝႆႉ သိၼ်သီႇလ ဢၼ်ႁဝ်းလႆႈၵျၢင်ႉၵမ်ဝႆႉ ၽႃႇဝၼႃႇ ဢၼ်ႁဝ်းလႆႈၵျၢင်ႉၵမ်ၵႂႃႇမိူဝ်းၼႃႈ ၵုသူဝ်ႇတၢင်းသဵင်ႈၸိူဝ်းၼၼ်ႉ ႁႂ်ႈမၼ်းၸူးဢွၼ်ဢဝ် ဢွၵ်ႇမူၼ်ႉပူၼ်ႉလွတ်ႈသေ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ သေၵမ်းလိုၼ်းသုတ်း ႁႂ်ႈၸူးၽူပ်ႉထူပ်းႁၼ်ထိုင် ၸၢၼ်ႇမၵ်ႉၽူဝ်ႇၼိပ်ႉပၢၼ်ႇ ၵတ်းယဵၼ်ၶျၢမ်းသႃႇမိူၼ်ၵၼ်သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။